ၼႂ်းဝၼ်းထီႉ 7 တေထိုင်ၼႆႉၶႃႈၼေႃႈ ၵေႃႈ ၶႃႈ ပဵၼ်ၶူပ်ႉႁွပ်ႈ 75 ပီ ဝၼ်းၸိူဝ်ႉၸၢတ်ႈၸိုင်ႈတႆးထႅင်ႈၵမ်းၼႆၶႃႈ။ ဢေႃႈ ၶႃႈ ၼႆၶႃႈ ၵေႃႈႁဝ်းၶႃႈ ၼႂ်းလၢႆးၵၢၼ်သျၢၼ်းထွၵ်ႉၶႃႈ မိူဝ်ႈၼႆႉ ႁဝ်းၶႃႈဢဝ်ၼႂ်းတိုဝ်ႉတၢင်းဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်း 75 ပီၼႆႉႁေ ၶႃႈ ၶႂ်ႈမႃးတွင်ႈထၢမ်ၼႄ ၽၢႆႇၽူႈၵုမ်းထတ်းႁဝ်းၶႃႈၼေႃႈ ၵဵဝ်ႇၵပ်းလွင်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်း ဢိတ်းဢွတ်းၼႆၶႃႈ။ ဢေႃႈ ႁဵတ်းၼႆၶႃႈ။ ဢေႃႈ ပေႃးမႃးတူၺ်းၼႆ ဝၼ်းထီႉ 7 ၼႆၶႃႈၼေႃႈ တေပဵၼ်ဝၼ်းၶူပ်ႉႁွပ်ႈ 75 ပီ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈ။ ဢေႃႈ ဢၼ်ၼႆႉ မၼ်းႁိုဝ်ပဵၼ်မႃး သမ်ႉႁိုဝ်လႆႈမႃးတေႃႇထိုင်မီး 75 ပီဢႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၶႃႈ ပေႃးဝႃႈႁဝ်းၶႃႈတေလၢတ်ႈလွင်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဝၼ်းမိူင်းတႆးၼႆႉ ဝၼ်းၶိူဝ်းတႆးၼႆႉ မၼ်းၵေႃႈမီးပိုၼ်းပဵၼ်မႃး မၼ်းၵေႃႈဢမ်ႇၸႂ်ႈလႄႈဝႃႈ မႃးႁဵတ်းႁႂ်ႈပဵၼ်ၵမ်းလဵဝ် မၼ်းၵေႃႈဢမ်ႇၸႂ်ႈၼၼ်ႉၼႃႇၼေႃႈ။ ဢိင်ၼိူဝ်ငဝ်းလၢႆးၽွင်းၼၼ်ႉႁေ မၼ်းၵေႃႈပဵၼ်မႃးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်တၢင်းသုတ်းၵေႃႈ ၶႂ်ႈယွမ်းၼေႃႈ မႃးၸိူင်ႉႁိုဝ်လႃႇၼႆ ႁဝ်းၶႃႈ မၼ်းဢမ်ႇၸႂ်ႈၵူၼ်းတႅမ်ႈပိုၼ်းၼၼ်ႉၼႃႇၼေႃႈ။ ႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ၶၢဝ်ႇ ၵူၼ်းတူၺ်းၸွမ်းပိူင်ပဵၼ် ၵူၼ်းတူၺ်းၸွမ်းႁဵတ်ႇပဵၼ်မၼ်းႁေၵေႃႈ ႁဝ်းၶႃႈတေဢိင်ၼိူဝ်ၸိူဝ်းၼႆႉႁေလၢတ်ႈၼၼ်ႉၶႃႈၼႃႇၼေႃႈ။ ၶႃႈ ပေႃးဝႃႈႁဝ်းၶႃႈတူၵ်းလွင်ႈ ဝၼ်းၶိူဝ်းတႆးၼႆႉ ဝၼ်းမိူင်းတႆးၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ႁဝ်းၵေႃႈၵႃႈတေလႆႈၵႂႃႇတူၺ်းၶိုၼ်းပိုၼ်းဢၼ်ပဵၼ်မႃးၽွင်း ဢင်းၵိတ်ႉ ယူႇမိူင်းႁဝ်းၼၼ်ႉၼႃႇၼေႃႈ။ ၶႃႈ မိူဝ်ႈၽွင်းၼၼ်ႉၼႆႉ တေလႆႈဝႃႈ မိူင်းမၢၼ်ႈ ႁႄႉ မိူင်းသၼ်လွႆၼႆႉ မၼ်းဢုပ်ႉပိူင်ႇၽွင်းငမ်း မၼ်းမိူၼ်ၵၼ်ၵၼ်ၼေႃႈ။ ၶႃႈ မၼ်းဢုပ်ႉပိူင်ႇၽွင်းငမ်းမိူၼ်ၵၼ် ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ မိူင်းမၢၼ်ႈတူင်ႈပဵင်း ဢၼ်ပႃးရၶႅင်ႇႁႄႉ ပႃးယၢင်းၽိူၵ်ႇႁႄႉ မွၼ်းႁႄႉၼႆႉ တင်းတၼၢဝ်းသီႇႁႄႉ တၼိၼ်းတႃႇရီႇတႆးၼၼ်ႉၼႃႇၼေႃႈ။ ၶႃႈ ဢၼ်ၼႆႉၼႆႉ ပဵၼ်မိူင်းၶႃႈလုမ်းလုမ်း။ ဢေႃႈ မိူင်းၶီႈၶႃႈလုမ်းလုမ်းၼၼ်ႉၼႃႇၼေႃႈ ယူႇ ၶႃႈ တႂ်ႈဢင်းၵိတ်ႉလုမ်းလုမ်း။ ဢေႃႈ ပေႃးမိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈၼႆႉ မၼ်းဢမ်ႇၸႂ်ႈမိူင်းၶီႈၶႃႈ။ ၶႃႈ မၼ်းပဵၼ်မိူင်းဢၼ်ဝႃႈ ၵုမ်းတူၺ်းၸွႆႈၵၼ်။ ဢေႃႈ ၵုမ်းတူၺ်းၸွႆႈၵၼ်ၵူၺ်း။ ၶႃႈ ၵွပ်ႈၼၼ်လႄႈ ၶုၼ်ႁေႃၶမ်းမၢၼ်ႈၼႆႉ မၼ်းၵေႃႈထုၵ်ႇၺွပ်းႁႄႉၵေႃႈ ဢဝ်သူင်ႇၵႂႃႇၶင်ပႄႉတၢင်းမိူင်းဢိၼ်းတီးယႃး။ ၵူၺ်းၼႃႇ ၸဝ်ႈၾႃႉတႆးႁဝ်းႁႄႉ တၢင်းဢင်းၵိတ်ႉၼႆႉ ၽွင်းငမ်းဝၢၼ်ႈမိူင်းၸွမ်းၵၼ်မႃးၵူၺ်း။ ဢေႃႈ ၽွင်းငမ်းဝၢၼ်ႈမိူင်းၸွမ်းၵၼ် ယူႇၸွမ်းၵၼ်မႃးၵူၺ်း။ မၼ်းပဵၼ်ၵၢၼ်ၸွႆႈတူၺ်းလူၼၼ်ႉၼႃႇၼေႃႈ၊ မၼ်းပဵၼ် ၶႃႈ ၵၢၼ်ၸွႆႈတူၺ်းလူၵူၺ်း။ ၵွပ်ႈၼၼ်လႄႈ ပေႃးဝႃႈငဝ်းလၢႆးၽွင်းၼၼ်ႉၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ မိူဝ်ႈဝၼ်းထီႉ 27 လိူၼ်ၸၼ်ႇဝႃႇရီႇ ပီ 1947 ၼၼ်ႉ ၶႃႈ ၸွမ်ႁၢၼ်ဢွင်ႇသၢၼ်းၼႆႉ ပိူဝ်ႈတႃႇတေဢဝ်မိူင်းမၢၼ်ႈၵွၼ်းၶေႃၼႆႉ ၽွင်းၼၼ်ႉၼႆႉ ၶဝ်တင်ႈလူင်ပွင်ၸိုင်ႈမၢၼ်ႈဢႃႈ မြန်မာနိုင်ငံအစိုးရၼႆႉ ၶဝ်တင်ႈဢႃႈ။ ဢေႃႈ ၶဝ်တင်ႈဢၼ်ဝႃႈၼၼ်ႉၵေႃႈ ပိူဝ်ႈတႃႇတေဢဝ်ၵွၼ်းၶေႃ တီႈဢင်းၵိတ်ႉၼၼ်ႉၼႃႇၼေႃႈ။ ၶႃႈ မၼ်းၵေႃႈၽႅဝ်ၵႂႃႇတီႈမိူင်းလၼ်ႇတၼ်ႇ မိူင်းဢင်းၵိတ်ႉႁေၵေႃႈ ၵႂႃႇလူင်းလၢႆးမိုဝ်းဢၼ်ဝႃႈ ဢွင်ႇသၢၼ်း ဢႅတ်ႉတလီႇ သႃႇၶျူၵ်ႉၼၼ်ႉၼႃႇ။ ၶႃႈ ပေႃးဝႃႈၵႂႃႇလူင်းလၢႆးမိုဝ်း ဢွင်ႇသၢၼ်း ဢႅတ်ႉတလီႇ သႃႇၶျူၵ်ႉဢဝ်ၼႆၵေႃႈ ၶဝ်ထၢမ်ဢႃႈ မၼ်းၵေႃႈ ဢွင်ႇသၢၼ်းဝႃႈ ဢၼ်တေမႃးဢဝ်မိူင်းလွတ်ႈလႅဝ်းၵွၼ်းၶေႃၼႆႉ တေဢဝ်ပႃးမိူင်း သၼ်လွႆ မိူင်းသၼ်လွႆၼၼ်ႉၼႃႇၼေႃႈ။ ႁဝ်းတေ ၶႃႈ ဢဝ်ၸွမ်းၵၼ်ၼႃႇ။ သူဢင်းၵိတ်ႉၵေႃႈဝႃႈ သူၵေႃႈ မၼ်းၸႂ်ႈတူဝ်တႅၼ်းမိူင်းသၼ်လွႆၼၼ်ႉၼႃႇၼေႃႈ။ ဢေႃႈ ပိူဝ်ႈၼၼ် တေလၢတ်ႈတႅၼ်းၶဝ်လႆႈၸိူင်ႉႁိုဝ်ၼၼ်ႉၼႃႇ။ ၶႃႈ ပိူဝ်ႈၼၼ်ၼႆ ဢွင်ႇသၢၼ်းၵေႃႈ ဢမ်ႇႁတ်းတၢင်တူဝ်မိူင်းတႆးဢႃႈ။ ပေႃးဝႃႈဢင်းၵိတ်ႉဝႃႈၼၼ်ၼႆၵေႃႈ ၶႃႈ ဢမ်ႇႁတ်းတၢင်တူဝ်မိူင်းသၼ်လွႆဢႃႈ။ ဢွင်ႇသၢၼ်းလၢတ်ႈဝႃႈႁင်လႃႇၼႆ ပိူဝ်ႈၼႆ ၼႂ်းလိူၼ်တေမႃးၼႆႉ ႁဝ်းတေမိူဝ်းႁဵတ်းပၢင်ၵုမ်ၵၼ်တီႈပၢင်လူင်ဢႃႈ၊ ႁဝ်းတေမိူဝ်းဢုပ်ႇၶဝ်တီႈၼၼ်ႈ။ ၶႃႈ ၼႆၼၼ်ႉၼႃႇၼေႃႈ။ ၶႃႈ ပေႃးယဝ်ႉဢဝ်ၼႆၵေႃႈ ဝၼ်းထီႉ 2 လိူၼ်ၾႅပ်ႇဝႃႇရီႇ၊ ဝၼ်းထီႉ 2 လုၵ်ႈလိူၼ်ၾႅပ်ႇဝႃႇရီႇ ၶႃႈ 1947 ၼႆႉ မၼ်းပွၵ်ႈမႃးထိုင်ယၢင်ႇၵုင်ႇၶိုၼ်း။ ၶႃႈ ပေႃးဝႃႈမႃးထိုင်ယၢင်ႇၵုင်ႇဢဝ်ၼႆၵေႃႈ ၼႂ်းဝၼ်းထီႉ 4 ၵၢင်ၼႂ်ၼႆႉ မၼ်းၵေႃႈမႃးပွႆႇသဵင်တီႈႁူင်းပွႆႇသဵင်ယၢင်ႇၵုင်ႇ၊ မၼ်းမႃးပွႆႇသဵင်တီႈႁူင်းပွႆႇသဵင် BBS ၼႆႉၼေႃႈ၊ BBS ၶႃႈ Burma Broadcasting Service ၼႆႉ ဢေႃႈ မၼ်းမႃးပွႆႇသဵင်တီႈႁူင်းပွႆႇသဵင်ယၢင်ႇၵုင်ႇၼႆႉ။ ပေႃးမႃးပွႆႇသဵင်တီႈယၢင်ႇၵုင်ႇၼႆႉ မၼ်းၵေႃႈလၢတ်ႈဝႃႈၸိူင်ႉႁိုဝ်လႃႇၼႆ မၼ်းၵေႃႈလၢတ်ႈဝႃႈ တၢင်ႇမိူင်းသၼ်လွႆတေလွတ်ႈလႅဝ်းၼၼ်ႉ ႁဝ်းၵေႃႈယွၼ်းပႃးယူႇၼႆဝႃႇ။ ၶႃႈ ၵူၺ်းၵႃႈ ႁဝ်းသမ်ႉဢမ်ႇၸႂ်ႈတူဝ်တႅၼ်းမိူင်းသၼ်လွႆလႄႈ ႁဝ်းၵေႃႈဢမ်ႇႁတ်းလၢတ်ႈမႃးတႄႉတႄႉၼႆဝႃႇ။ ၶႃႈ ၵွပ်ႈၼၼ်လႄႈ တေလႆႈဝႃႈ ၵၢၼ်တႃႇတေဢဝ်မိူင်းသၼ်လွႆၶဝ်ႈႁူမ်ႈပႃးၼႆႉ ႁဝ်းၵေႃႈတေဢုပ်ႇဢူဝ်းၵၼ်တင်းတူဝ်တႅၼ်းမိူင်းသၼ်လွႆၵႂႃႇ။ ၶႃႈ မၼ်းလၢတ်ႈဝၼ်းထီႉ 4 ၶႃႈၼႃႇ၊ ဝၼ်းထီႉ 4 ၼႆႉၵေႃႈ တေတူၵ်းမႅၼ်ႈမိူဝ်ႈဝႃးၼၼ်ႉၼႃႇၼေႃႈ။ ဢေႃႈ ၶႃႈ တေတူၵ်းမႅၼ်ႈမိူဝ်ႈဝႃး မိူဝ်ႈ 1947 ၼၼ်ႉၼႃႇ။ ဝၼ်းထီႉ 4 ၶႃႈၼေႃႈ။ ဝၼ်းထီႉ 4 ၼၼ်ႉၼႃႇ။ ၵွပ်ႈၼၼ်လႄႈ ပေႃးဝႃႈဝၼ်းထီႉ 4 ၼႆႉၵေႃႈ ၼႂ်းၵႄႈမၼ်းၵေႃႈ ဢွင်ႇသၢၼ်းၼႆႉ မိူဝ်ႈမၼ်းမႃးထိုင်မိူင်းမၢၼ်ႈ ဝၼ်းထီႉ 2 ယဝ်ႉၼႆၵေႃႈ ဝၼ်းထီႉ 4 မၼ်းပွႆႇသဵင်၊ ဝၼ်းထီႉ 5 မၼ်းႁဵတ်း၊ ဝၼ်းထီႉ 6 မၼ်းႁဵတ်းၼႆ ၶၵ်ႉတွၼ်ႈမၼ်းၵေႃႈမီးၼမ်ၼၼ်ႉၼႃႇၼေႃႈ။ ၶႃႈ ၵူၺ်းၵႃႈ ႁဝ်းၶႂ်ႈလၢတ်ႈၼႆႉ ယွၼ်ႉပိူဝ်ႈဝႃႈ ၵႂၢမ်းထၢမ်ႁဝ်းၼႆႉ ႁဝ်းတူၵ်းလူင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းမိူင်းတႆး ဝၼ်းၶိူဝ်းတႆးၼႆလႄႈ ၶႃႈ တီႈမိူင်းတႆးၼၼ်ႉ သမ်ႉပဵၼ်သင်ယူႇၼၼ်ႉၼႃႇၼေႃႈ။ တီႈမိူင်းတႆးႁဝ်းၼႆႉ သမ်ႉပဵၼ်သင်ယူႇ။ ၶႃႈ မိူဝ်ႈၽွင်းၼၼ်ႉၼႆႉ တူဝ်တႅၼ်းၶၢင် တူဝ်တႅၼ်းၶျၢင်း ထိုင်မႃးတီႈဝဵင်းပၢင်လူင်။ ၶႃႈ ဢၼ်လီယွင်ႈယေႃးႁေ ဢမ်ႇထုၵ်ႇၽႂ်ယွင်ႈယေႃးႁေၵေႃႈ တေလႆႈဝႃႈ ၼႂ်းပိုၼ်းႁဝ်းၼႆႉ ဢၼ်ႁၢႆဝႆႉၶႃႈၼႃႇ။ ၶႃႈ ၵိုင်ႇလီယွင်ႈယေႃးၸႃႉၶႃႈ။ ၶႃႈ ႁဵတ်းသင်လႃႇၼႆ တႃႇတေပဵၼ်မႃး လိၵ်ႈႁူမ်ႈမၢႆပၢင်လူင်ၼႆႉ မၼ်းပဵၼ်ၸဝ်ႈၾႃႉ ၸဝ်ႈၼုမ်ႇ လၢႆးၶႃႈ ပဵၼ်ၸဝ်ႈတႃႇၼလူင်မၼ်းၼႃႇ ၽႂ်ဢမ်ႇတူၵ်းဢႃႈ။ မၼ်းႁဵတ်းပၢင်ၵုမ်ၼႆႉ ႁဵတ်းၼႂ်းလႅၼ်လိၼ်ၸဝ်ႈၾႃႉမိူင်းလၢႆးၶႃႈၼႃႇ။ မၼ်းၸဝ်ႈပဵၼ်ၸဝ်ႈတႃႇၼမၼ်းၼႃႇ ၵူၺ်းၵႃႈၽႂ်ဢမ်ႇတူၵ်း။ တီႈတႄႉမၼ်းၼႆႉ မၼ်းမွၵ်ႇလဵင်ႉၶဝ်ႈ မၼ်းပဵၼ် တေလႆႈဝႃႈၸိူင်ႉႁိုဝ်လႃႇ မၼ်းပဵၼ်ၸဝ်ႈတႃႇၼ လဵင်ႉလူတူၺ်းလူမူတ်းမူတ်း ဢၼ်ပဵၼ်ပၢင်ၵုမ် တင်ႈတႄႇဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 ဝၼ်းထီႉ 6 7 8 9 10 11 12 တေႃႇပေႃးထိုင် 12 ႁႂ်ႈပဵၼ်ဝႃႈဝၼ်းလီႁူမ်ႈမၢႆပၢင်လူင်ၼႆႉ။ ၵွပ်ႈၼၼ်လႄႈ ပေႃးဝႃႈဝၼ်းထီႉ 3 တႄႇမႃး ပၢင်ၵုမ်တႃႇတေပဵၼ်မႃးဢၼ်ၼႆႉယဝ်ႉၼႆၵေႃႈ ဝၼ်းထီႉ 6 ၶၢင်ႁႂ်ႈတႆးလႆႈၸႂ်ၵၼ် ႁႃႈၶေႃႈၼၼ်ႉၼႃႇၼေႃႈ။ ၶၢင်ႁႂ်ႈတႆးတူၵ်းလူင်းလႆႈၸႂ်ၵၼ်ႁႃႈၶေႃႈ ထိုင်မႃးဝၼ်းထီႉ 7 ၼႃႇ ဝၼ်းထီႉ 7 ၼႆႉ ဢမ်ႇၵွမ်ႉၵႃႈၶၢင်ဝႆႉ ပႃးၶၢင်ထႅင်ႈ ၽိူမ်ႉထႅင်ႈၶေႃႈႁႂ်ႈၵေႃႈ လႆႈၸႂ်ၵၼ်ႁူၵ်းၶေႃႈ ၼႂ်းဝၼ်းထီႉ 7 ၶႃႈၼႃႇ။ ၼႂ်းဝၼ်းထီႉ 7 ဢၼ်လႆႈၸႂ်တႄႉတႄႉၼႆႉ မၼ်းၸႂ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးဝႆႉ ၼႂ်းဝၼ်းထီႉ 7 ၼႆႉ။ ဝၼ်းထီႉ 6 ပေႃးဝႃႈလႆႈၸႂ်ၶၢင် လႆႈၶေႃႈလႆႈၸႂ်ၶၢင်ႁႃႈၶေႃႈၼႆႉ တေပႃးဢီႈသင်လႃႇၼႆ ၼိုင်ႈ ႁဝ်းတေႁူမ်ႈၵေႃႇတင်ႈမိူင်းႁူမ်ႈတုမ် တေဢဝ်မိူင်းသၼ်လွႆၼႆႉႁႄၵေႃႈ တေယူႇၸွမ်း မၢၼ်ႈတူင်ႈပဵင်းႁႄၵေႃႈ တေၵေႃႇသၢင်ႈမိူင်းႁူမ်ႈတုမ် သုၼ်ႇလႆႈသုၼ်ႇပဵၼ် ႁဝ်းတေလႆႈၽဵင်ႇပဵင်းၵၼ် ဝႃႈၼႆၶႃႈၼႃႇ။ သၢမ် ႁဝ်းတေလႆႈၸတ်းပွင်ၽဝတူဝ်ၵဝ်ႇႁင်းၵူၺ်း ၽႂ်တေဢမ်ႇလႆႈမႃးၸတ်းပွင်ၽဝႁဝ်း ၼႆၼႃႇ။ ၵမ်းၼႆႉ သီႇ ႁဝ်းၶႂ်ႈၽၢတ်ႇဢွၵ်ႇမိူဝ်ႈလႂ်ၵေႃႈ ႁဝ်းၽၢတ်ႇဢွၵ်ႇၼၼ်ႉၼႃႇ။ ႁႃႈ လူဝ်ႇလႆႈမၵ်းမၼ်ႈပၼ်ပႃးမိူင်းၶၢင် ပႃးမႃးၵႃႈၼႆႉၼႃႇ။ ၵမ်းၼႆႉ ၶေႃႈၵႂၢမ်းဢၼ်ၼႆႉၼႃႇ ဢဝ်မႃး ၶေႃႈၵႂၢမ်းဢၼ်ၼႆႉၼႃႇ လူဝ်ႇလႆႈမၵ်းမၼ်ႈပၼ်ပႃးမိူင်းၶၢင်ဢႃႈ။ ဢဝ်ႁႂ်ႈဢွၵ်ႇမႃးပဵၼ်ၵၶျိၼ်ႇပီႇၼႄႇၼၼ်ႉ။ ဢေႃႈ ႁႂ်ႈဢွၵ်ႇမႃးပဵၼ်ၵၶျိၼ်ႇပီႇၼႄႇၼႃႇ။ ၵွပ်ႈၼၼ်လႄႈ ၼႂ်းဝၼ်းထီႉ 6 ၼႆႉၵေႃႈ သမ်ႉပဵၼ်လၢၵ်ႇလၢႆးဢီႈသင်လႃႇၼႆ တီႈမိူင်းၶၢင်ၶႃႈၼႃႇ။ တီႈမိူင်းၶၢင်ၵေႃႈ လၢၵ်ႇလၢႆးဢၼ်ၼိုင်ႈဢႃႈ။ လၢၵ်ႇလၢႆးဢီႈသင်လႃႇၼႆ သႃႇ တေႃႇမႅၼ်ႇ သမိတ်ႉ ၼႆႉၼႃႇ မၼ်းပဵၼ် တေလႆႈဝႃႈ တူဝ်တႅၼ်းၶုၼ်ႁေႃၶမ်း မိူင်းဢင်းၵိတ်ႉ မိူင်းပရိတ်ႉတဵၼ်ႇၼႆႉၼႃႇၼေႃႈ။ ပရိတ်ႉတိၶျ် ဢႅမ်ႇပၢႆႇယႃႇ ၼၼ်ႉၼႃႇ မိူင်းဢေႇၵရၢတ်ႈလူင်ၶွင်မိူင်းဢင်းၵိတ်ႉၼၼ်ႉၼႃႇ။ ၵေႃႉၼႆႉၼႆႉ မၼ်းပဵၼ် တေႃႇမႅၼ်ႇ သမိတ်ႉ ၼႆႉၼေႃႈ။ တေႃႇမႅၼ်ႇ သမိတ်ႉ DORMAN ၼႆႉၼေႃႈ။ တေႃႇမႅၼ်ႇ သမိတ်ႉ သႃႇ တေႃႇမႅၼ်ႇ သမိတ်ႉ ၼႆႉ မၼ်းလၢတ်ႈတီႈမိူင်းၶၢင် မၼ်းဝႃႈႁႃႉၼႆ ၶၢင်ၼႆႉ မၼ်းၵေႃႈယွၼ်းၸႄႈမိူင်းတဵမ်မၼ်းၼၼ်ႉၼႃႇ။ ႁဵတ်းသင်လႃႇၼႆ ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 ဝၼ်းထီႉ 6 ၼႂ်းလုၵ်ႈလိူၼ် ၽွင်းသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉၼႆႉ ၶၢင်ၼႆႉ မၼ်းပေႉသိုၵ်း မၼ်းတိုၵ်းၸွမ်းဢင်းၵိတ်ႉႁေၵေႃႈ မၼ်းလိုပ်ႈၸပၢၼ်ႇဢွၵ်ႇၵႂႃႇၼႂ်းမိူင်းၶၢင်လႄႈၼႆၵေႃႈ ၶဝ်ႁဵတ်းပွႆးမၼ်းၼေႃႈလူင်ယႂ်ႇယႂ်ႇတီႈမိူင်းၶၢင်။ ပေႃးႁဵတ်းပွႆးမၼ်းၼေႃႈလူင်ယႂ်ႇယႂ်ႇတီႈမိူင်းၶၢင်ယဝ်ႉၼႆၵေႃႈ ၶၢင်ၼႆႉ ၸေႃႇသိူဝ်းႁေၵေႃႈ ႁပ်ႉတွၼ်ႈသိုၵ်းၶၢင်ဢႃႈ။ ၶၢင်ၵေႃႈဝႃႈ ႁဝ်းလႆႈပိင်ႇၺႃႇၵၢၼ်သိုၵ်းၵၢၼ်သိူဝ်တီႈဢင်းၵိတ်ႉမႃး ႁဝ်းတိုၵ်းသိုၵ်းႁဝ်းပေႉ ႁဝ်းၵျႃႉၶႅၼ်ႇဢဝ် လူဝ်ႇလႆႈမီးမိူင်းၶၢင်ဢဝ်ၼႆ ၵမ်းၼႆႉ။ ၵမ်းၼႆႉ ပေႃးဝႃႈၶဝ်လၢတ်ႈဝႃႈၼႃႇ တေႃႇမႅၼ်ႇ သမိတ်ႉ ၼႆႉ မၼ်းလၢတ်ႈႁၢင်ႈဝႃႈႁၢင်ႈလႃႈ မိူဝ်ႈလႂ်ပိင်ႇၺႃႇသူတဵမ်ထူၼ်ႈ ႁဝ်းတေမၵ်းမၼ်ႈပၼ်ၼႃႈလိၼ်ၸိုင်ႈၽေႃႉသူၵူၺ်း ႁႂ်ႈသူလႆႈၸႄႈမိူင်းၼႆဝႃႈ။ မၼ်းပွင်ႇဝႃႈႁၢင်ႈလႃႈၼႆ ၶၢင်ၼႆႉ တူဝ်ႈၸႂ်ႁႅင်းၼႃႇ မၼ်းႁၼ်ထိုင်ဝႃႈ ၶၢင်ၼႆႉ မီးပိင်ႇၺႃႇ။ မိူဝ်ႈမၼ်းတူၵ်းၵႂၢမ်းၶေႃႈၼႆႉၼႆႉ မၼ်းၵေႃႈၽိုၼ်ႉလူမ်းမႃး ႁူဝ်ၸႂ်ၶၢင်ၼႆႉ ၶၢင်ႁဝ်းၼႆႉ ႁဝ်းလူဝ်ႇလႆႈမီးပိင်ႇၺႃႇ ၼႆ တႄႇမႃးတီႈၼၼ်ႈၼႃႇ ၶၢင်ၼႆႉ။ ၵမ်းၼႆႉၵေႃႈ တီႈမိူင်းတႆးၵေႃႈ ဢီႈသင်လႃႇၼႆ ၼႂ်းဝၼ်းထီႉ 6 ၼႆႉၼင်ႇၵဝ်ႇ ၶၢင်ၵေႃႈယွၼ်းၸႄႈမိူင်းဢႃႈ။ ဢၼ်မိူဝ်ႈၽွင်းၼၼ်ႉၼႆႉ တႆးႁဝ်းၼႆႉသမ်ႉ ၸဝ်ႈၾႃႉတႆးႁဝ်းၼႆႉသမ်ႉ ဢၼ်လုတ်ႈယွမ်းၵႂႃႇၼႆႉ မၼ်းဢမ်ႇၵႂႃႇဢုပ်ႇၵၼ်တင်းၸဝ်ႈၾႃႉၶမ်းတီႈပူႇတႃႇဢူဝ်ႇ ၸိူဝ်းၼႆႉ မၼ်းဢမ်ႇဢုပ်ႇဢႃႈ။ မၼ်းဢမ်ႇဢုပ်ႇ မၼ်းတေလႆႈဝႃႈၸိူင်ႉႁိုဝ်ၼႃႇ။ ၵူၺ်းၵႃႈ မိူဝ်ႈၽွင်းၼၼ်ႉၼႆႉၵေႃႈ တိုၵ်ႉမီးယူႇသေတႃႉၵေႃႈ တူဝ်တႅၼ်းတႆးၶမ်းတီႈၼႆႉ တူဝ်တႅၼ်းၶၢင်ၼႆႉ ၸိူဝ်းၼႆႉၼႆႉ မၼ်းဢမ်ႇဢုပ်ႇမႃးၼႃႇ။ ၵူၺ်းၵႃႈ တႃႇတေတိုၵ်းလိုပ်ႈၸပၢၼ်ႇဢွၵ်ႇၵႂႃႇၼႆႉ ၶၢင်ၼႆႉသမ်ႉ သူင်ႇသိုၵ်းႁႂ်ႈၸွႆႈဢင်းၵိတ်ႉၼမ်ႁႅင်းၼႃႇ။ ၵူၼ်းမီးပိင်ႇၺႃႇၼႆႉ ၶၢင်ၵေႃႈၼမ်ၼႆႉၼႃႇ။ ၵမ်းၼႆႉ ၶၢင်ၼႆႉ မၼ်းမႃးယွၼ်းဢီႈသင်လႃႇၼႆ ဢၼ်ႁဝ်းဝႃႈမိူဝ်ႈၵႆႈၼႆႉ ၶေႃႈထီႉႁႃႈ ၶွင်မၵ်းမၼ်ႈပၼ်မိူင်းၶၢင်ၼႆႉ ၸႄႈမိူင်းၶၢင်ၼႆႉ ပိူဝ်ႈၼၼ်ၼႆၵေႃႈ ၶဝ်ၵေႃႈယွၼ်း မြစ်ကြီးနားခရိုင် တင်း ပမေႃႇၶယႅင်ႇ။ ပမေႃႇၶယႅင်ႇၼႆႉ 98% ၼႆႉ ဢမ်ႇၸႂ်ႈၶၢင်၊ ၶၢင်ၼႆႉမီး 2% ၼႆ မိူၼ်ၼၼ်။ ၵမ်းၼႆႉသမ်ႉမႃးႁႂ်ႈယွၼ်းဢဝ်ပမေႃႇၼႆႉ မႃးသႂ်ႇၼႂ်းၸႄႈမိူင်းၶၢင်ဢႃႈ။ ပေႃးမၼ်းပိူၼ်ႈၸိူင်ႉၼၼ်မႃးၼႆ မၼ်းဢမ်ႇထုၵ်ႇလီၵႂႃႇၸတ်းပၼ် တၢင်းပၼ်ႁႃတၢင်းမိူင်းၶၢင်ၵႂႃႇၼေႃႈ။ မၼ်းလီလူဝ်ႇလႆႈပဵၼ်ၶၢင်ႁေ တင်း ၽူႈၼမ်းတႆးႁဝ်း တင်းထုင်ႉႁူဝ်ၵဵဝ်ႁူဝ်ၵွင်းၼႆႉ မၼ်းလူဝ်ႇလႆႈဢုပ်ႇၵၼ်ဢႃႈ။ ပေႃးဝႃႈမၵ်းမၼ်ႈပၼ်ဢဝ်ၼႆၵေႃႈ ဝၼ်းထီႉ 6 ၶၢင်ႁႂ်ႈတႆးလႆႈၸႂ်ၵၼ်ဢဝ်ၼႆၵေႃႈ ႁႃႈၶေႃႈၶႃႈလၢတ်ႈၵႂႃႇ။ ထိုင်မႃးဝၼ်းထီႉ 7 ၼႆႉ ၶႅင်ႈဢဝ်မႃးထႅင်ႈဢဝ်ၼႃႇ ၵမ်းၼႆႉ။ တူဝ်တႅၼ်းၶႅင်ႈႁေ တူဝ်တႅၼ်းၶၢင်ႁေ တူဝ်တႅၼ်းတႆးႁေ သၢမ်ၶိူဝ်း မိူင်းသၼ်လွႆၼႆႉ ႁဝ်းတေႁူမ်ႈၵၼ်ဢဝ် ၵွၼ်းၶေႃ ႁူမ်ႈမိူင်းႁူမ်ႈတုမ်တင်းမၢၼ်ႈ မႃးၽိူမ်ႉသႂ်ႇထႅင်ႈၶေႃႈ လူဝ်ႇလႆႈမၵ်းမၼ်ႈပၼ်ၸႄႈမိူင်းၶႅင်ႈၼႃႇ။ တၢင်းပေႃးၸႄႈမိူင်းၶႅင်ႈၼႆႉလႄႈၵေႃႈ မၼ်းၵေႃႈပႃးတႆးၶမ်းတီႈယူႇၵူၺ်းၼင်ႇၶဝ် မိူၼ်ၸိူင်ႉၼင်ႇႁဝ်းဝႃႈ တၢင်းဢီႈသင်ၵေႃႈ ထုင်ႉဢၼ်ပဵၼ်လႄႇသီးဝႃႈ ထုင်ႉဢၼ်ပဵၼ်တၢင်း ဢီႈသင်ၵေႃႈ တီႈဢၼ်ၼႃႇၵႃႉၶဝ်ယူႇတၢင်းသၢႆတၢင်းၼႆႉၵေႃႈ မၼ်းၵေႃႈၸၢပ်ႈ ၼႃႈလိၼ်ၽွင်းငမ်းတႆးၶမ်းတီႈၵေႃႈပႃးၽွင်ႈယူႇ။ ၵူၺ်းၵႃႈ မၼ်းဢမ်ႇပေႃးဢွၵ်ႇၽၢင်ႁၢင်ႈမၼ်းလႄႈ မိူဝ်ႈၽွင်းၼၼ်ႉ ၶႅင်ႈၵေႃႈ ထုၵ်ႇမၵ်းမၼ်ႈၵႂႃႇဝႃႈ ၶႃႈ ပေႃးဝႃႈႁဝ်းလၢတ်ႈလွင်ႈတုင်းၸိူဝ်ႉၸၢတ်ႈဝႃႈ ၵႂၢမ်းၸိူဝ်ႉၸၢတ်ႈဝႃႈၼႆၵေႃႈ ၶွင်မိူဝ်ႈဢမ်ႇတူၺ်းၶိုၼ်းပိုၼ်းၵေႃႈ ဢမ်ႇလႆႈၼင်ႇၵဝ်ႇၼၼ်ႉၼႃႇၼေႃႈ။ ၶႃႈ ၵူၺ်းၵႃႈ မိူဝ်ႈၽွင်းၼၼ်ႉၼႆၶႃႈၼႃႇ တေလႆႈဝႃႈ ပမႃႇလူႇလႃႇယေး တပ်ႉမတေႃႇ PIA ၼၼ်ႉၼႃႇၼေႃႈ။ ၶႃႈ ဢၼ်မိူဝ်ႈၽွင်း တႃႇတေတိုၵ်းလိုပ်ႈ ၽၢတ်ႉသိတ်ႉၸပၢၼ်ႇ ၶႃႈ ၶဝ်ဢွၵ်ႇမိူင်းၼၼ်ႉ ၶဝ်ၵေႃႈမႃးတင်ႈ ပမႃႇလူႇလႃႇယေး တပ်ႉမတေႃႇ PIA ၼၼ်ႉၼႃႇၼေႃႈ။ ၶႃႈၼေႃႈ ပေႃးမႃးတင်ႈၼႆၵေႃႈ ဢလၢမ်ႇ မၼ်းၵေႃႈပဵၼ်လိူင်ၶဵဝ်လႅင် ၼႂ်းၵၢင်ဝူင်းလိူၼ် ၵူၺ်းၵႃႈ ၼႂ်းလိူၼ်ၼၼ်ႉ မီးႁၢင်ႈၼူၵ်ႉယုင်းထႅင်ႈ။ ဢေႃႈ ဢၼ်ၼႆႉတေလႆႈဝႃႈ ဢလၢမ်ႇၼေႃႈ၊ ဢလၢမ်ႇၵေႃႈ ဢမ်ႇၸႂ်ႈၵႂၢမ်းတႆး ၵႂၢမ်းမၢၼ်ႈ၊ ၵႂၢမ်းမၢၼ်ႈၵေႃႈ ဢမ်ႇၸႂ်ႈၶႃႈၼႃႇ။ ဢလၢမ်ႇ ဢေႃႈ မၼ်းပဵၼ်ၵႂၢမ်း ဢီႈသင်ၶႃႈၵေႃႈ ၵႂၢမ်း သၢႆတၢင်းမိူင်းၵလႃးၼႆႉမႃးၼေႃႈ။ ဢေႃႈ ဢလၢမ်ႇၼႆႉ မၼ်းၵေႃႈတေပဵၼ် တီႈဢၼ်ၼပ်ႉထိုဝ်ၼပ်ႉယမ်ၼၼ်ႉၼႃႇၼေႃႈ။ ၶႃႈ မၼ်းၵေႃႈ ဢမ်ႇၸႂ်ႈၵႂၢမ်းမၢၼ်ႈ မၼ်းၵေႃႈ ဢမ်ႇၸႂ်ႈၵႂၢမ်းတႆး။ ႁဝ်းၵေႃႈၸႂ်ႉလႆႈ မိူၼ်ၸိူင်ႉၼင်ႇႁဝ်းဝႃႈ သၽႃးၼၼ်ႉၼႃႇဝႃႈ။ ဢေႃႈ သၽႃးၼႆႉ မၼ်းၵေႃႈပဵၼ်ၵႂၢမ်းပႃႇလိ ၵႂၢမ်းၸိူင်ႉထႆးၶဝ်ၵေႃႈၸႂ်ႉသၽႃး ႁဝ်းၵေႃႈၸႂ်ႉသၽႃးၵေႃႈလႆႈယူႇ ၼၼ်ႉၼႃႇၼေႃႈ။ ၶႃႈ မၼ်းပဵၼ်ၵႂၢမ်း ဢၼ်တႄႇမႃးၸွမ်းပႃႇလိၶႃႈလူးၼေႃႈ။ ၶႃႈ ၵွပ်ႈၼၼ်လႄႈ ဢလၢမ်ႇၵေႃႈမိူၼ်ၼၼ်ၼေႃႈၶႃႈ၊ ဢလၢမ်ႇၵေႃႈမိူၼ်ၼၼ်ၼေႃႈ။ ႁဝ်းတေၸႂ်ႉဢလၢမ်ႇၼႆၵေႃႈ ယင်းလႆႈလူးၵွၼ်ႇၼႃႇဝႃႈ။ ၶႃႈ ၵွပ်ႈၼၼ်လႄႈ ၶေႃႈၵႂၢမ်းမၼ်းၼႆႉ ႁဝ်းတေၸႂ်ႉဢလၢမ်ႇၼႆႉ ၸွမ်ပိဝ်ၼႆႉ သင်ၼႆၼႆၵေႃႈ မၼ်းၵေႃႈမီးၵႂၢမ်းထဵင်ၵၼ်ၼၼ်ႉၼႃႇၼေႃႈ။ ၶႃႈ ပေႃးဝႃႈၸွမ်ပိဝ်ၼႆႉ ဢတိတ်ႉလီ ၸွမ်ပိဝ်ဢဝ်ၼၼ်ႉၼႃႇၼေႃႈ။ ဢေႃႈ ၵမ်ႈၽွင်ႈၵေႃႈ ဢမ်ႇၶႂ်ႈၸႂ်ႉၼၼ်ႉၼႃႇၼေႃႈ။ ၶႃႈ ၵွပ်ႈၼႆ ပေႃးဝႃႈတေၸႂ်ႉတုင်းၼႆႉ တုင်းၼႆႉ မၼ်းၽႅၼ်တီႈၵူၼ်းတၢႆၵူၺ်းၼႆၵေႃႈ ဢမ်ႇၶႂ်ႈၸႂ်ႉထႅင်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၵူၺ်းၵႃႈ ပေႃးပဵၼ်တႆးႁဝ်းၵူႈပွၵ်ႈတႄႉၵေႃႈ တုင်းၵေႃႈၸႂ်ႉ တမ်းၶွၼ်ႇၵေႃႈၸႂ်ႉၼၼ်ႉၼႃႇၼေႃႈ။ ဢေႃႈ တမ်းၶွၼ်ႇၼႆႉတႄႉ ၶႃႈထၢင်ႇပဵၼ်ၵႂၢမ်းတႆးႁဝ်းၸႅတ်ႈၸႅတ်ႈ မၢၼ်ႈႁွင်ႉ တၶုၼ်ၼၼ်ႉၼႃႇ။ ဢေႃႈ တၶုၼ်တၢႆသေၵူဝ်းၵႃးၼႆႉ ၼၼ်ႉၼႃႇ။ ၸႂ်ႈၶႃႈ ဢၼ်ပဵၼ်ၸွမ်ပိဝ်ၼင်ႇၵဝ်ႇဝႃႈ ၶႃႈ မိူဝ်ႈၽွင်းပိူၼ်ႈၵႂႃႇၶိုၼ်ႈသိုၵ်းၼႆႉၵေႃႈ ဢၼ်ပူၵ်းႁႂ်ႈၵေႃႈ ၸႂ်ႈၶႃႈ ၽႅၼ်ယုၵ်းယုၵ်းယုၵ်းၼႆႉ ပိူၼ်ႈႁွင်ႉတၶုၼ် ၶႃႈ တမ်းၶွၼ်ႇၼၼ်ႉၼႃႇၼေႃႈ။ ၶႃႈထၢင်ႇတမ်းတၶုၼ်ၼႆႉ တေလုၵ်ႉတီႈၼႆႈၵႂႃႇဝႆႉၼႆၵေႃႈ ၸၢင်ႈပဵၼ်လႆႈ။ ႁဝ်းတေၸႂ်ႉတမ်းၶွၼ်ႇၼႆႉ ၼၼ်ႉၵေႃႈ တေၸႂ်ႉဢလၢမ်ႇၼႆႉၵေႃႈ ဢၼ်ႁဝ်းၶႃႈတႄႉ ဢမ်ႇၸႂ်ႈၸုမ်းဢၼ်တႅပ်းတတ်းပၼ်ၵႂၢမ်းတႆးၼၼ်ႉၼႃႇၼေႃႈ။ ၶႃႈ ႁဝ်းၶႃႈၶတ်းၸႂ်ၸႂ်ႉႁႂ်ႈပိူၼ်ႈ တေလႆႈဝႃႈၸိူင်ႉႁိုဝ်ၼႃႇ ၸွမ်းၼင်ႇ ပိူင်ဢၼ်ႁဝ်းၶႃႈတမ်းဝႆႉႁႂ်ႈၵေႃႈ ၸႂ်ႈၶႃႈ ၸႂ်ႉၵႂႃႇၸူဝ်ႈၶၢဝ်းဝႆႉၼၼ်ႉၼႃႇၼေႃႈ။ ၶႃႈ ၵွပ်ႈၼၼ်ၼႆႉ ၼႂ်းတုင်းၸိူဝ်ႉၸၢတ်ႈ ၵႂၢမ်းၸိူဝ်ႉၸၢတ်ႈႁဝ်းၶႃႈၵေႃႈ မိူဝ်ႈၽွင်းၼၼ်ႉၼႆႉ မၵ်းမၼ်ႈၸူဝ်ႈၶၢဝ်းဝႆႉၶႃႈ။ ၶႃႈ။ ႁဝ်းမၵ်းမၼ်ႈၸူဝ်ႈၶၢဝ်း ပိူဝ်ႈတႃႇတေ ဢဝ်လွင်ႈလွတ်ႈလႅဝ်းၵွၼ်းၶေႃ ၸွမ်းမၢၼ်ႈႁေၵေႃႈ ပဵၼ်မႃးလိူင်ၶဵဝ်လႅင် ၼႂ်းၵၢင်ဝူင်းလိူၼ် မၼ်းၵေႃႈငၢႆႈၵၼ်တင်း PIA ဢလၢမ်ႇ PIA ၼၼ်ႉၼႃႇဝႃႈ။ ၶႃႈ မၼ်းၵေႃႈငၢႆႈၵၼ်တင်းဢၼ်ၼၼ်ႉၼႆလႄႈ ၵွပ်ႈၼၼ်လႄႈ ၽိူဝ်ႇမႃး မၵ်းမၼ်ႈၵႂၢမ်းၸိူဝ်ႉၸၢတ်ႈ။ ၶႃႈ။ ၵႂၢမ်းၸိူဝ်ႉၸၢတ်ႈၼႆႉ မၼ်းတႄႇမႃး ယွၼ်ႉပိူဝ်ႈဝႃႈႁင်လႃႇၼႆ ယွၼ်ႉပိူဝ်ႈဝႃႈမၼ်းမီးၵွၼ်ႇၼႆ မၼ်းၸင်ႇမႃးမၵ်းမၼ်ႈလႆႈဝၼ်းထီႉ 11 ၶႃႈလူး။ ဢေႃႈ ၶႃႈ။ ၵွပ်ႈၼၼ်လႄႈ မိူဝ်ႈ 1947 ၼႆႉ ၵႂၢမ်းတၢင်ႇၸိူဝ်ႉ တုင်းၸိူဝ်ႉၸၢတ်ႈ ၶႃႈ ၵႂၢမ်းတၢင်ႇဢလၢမ်ႇႁဝ်းၼႆႉ ၶႃႈ မၼ်းမီးၸဵမ်မိူဝ်ႈ 1947 ပၢင်ၵုမ်ပၢင်လူင် ဢၼ်ႁဵတ်းတီႈမိူင်းၵိုင်ၼၼ်ႉၼႃႇ။ ဢေႃႈ။ မိူဝ်ႈၽွင်းၼၼ်ႉၼႆႉ တီႈမိူင်းၵိုင်ၼႆႉ ႁဵတ်းပၢင်ၵုမ်ၸိူင်ႉၼင်ႇပၢင်လူင်ၼႆႉၵမ်းၼိုင်ႈ။ ဢေႃႈ။ မိူဝ်ႈၽွင်းၼၼ်ႉၼႆႉ တေမၵ်းမၼ်ႈဢီႈသင်ၵေႃႈ တေမၵ်းမၼ်ႈႁေၵေႃႈဝႃႈ ဢၼ်ၼႆႉၼႆႉ ႁဝ်းပဵၼ်တႃႇတွၼ်ႈတႃႇတႆးႁဝ်းၼၼ်ႉၼႃႇၼေႃႈ။ မိူဝ်ႈၽွင်းၼၼ်ႉၼႃႇၶႃႈၼႃႇ ဢီႈသင်ၶႃႈၵေႃႈ တွၵ်ႇတႃႇပႃႇၺႃႇၼႆႉ မၼ်းၸဝ်ႈၵေႃႈတႅမ်ႈ ၶႃႈ မၼ်းတႅမ်ႈၼႆႉ မၼ်းတႅမ်ႈသႂ်ႇဝႃႈ ၶိူဝ်းတႆး ၶိူဝ်းရႃႇၸႃႇ ဢလၢမ်ႇသမ်ႉပႅၵ်ႉၶႃႈ ဢေႃႈ တူဝ်သိူဝ်ၸဝ်ႈမႁႃႇ ႁႂ်ႈတႆးမီးတေႇၸႃႇ ၽွမ်ႉပဵင်းၸႂ်ဝႃႇၸႃႇၼႆႉ။ ဢေႃႈ ၶႃႈ။ ၵွပ်ႈၼၼ်လႄႈ ၽိူဝ်ႇမႃးမၵ်းမၼ်ႈတီႈ 1947 လိူၼ်ၾႅပ်ႉဝႃႇရီႇၶႃႈၼေႃႈ။ ဢေႃႈ ၼႆႉ ၵေႃႈမႃးၶၢႆႉလၢႆ လုၵ်ႉဢဝ်တီႈၵႂၢမ်းဢၼ်ၸဝ်ႈၶုၼ်ပႃႇၺၢၼ်ႇတႅမ်ႈၼႆႉ ႁႂ်ႈၵေႃႈမႃးလၢႆႈထႅင်ႈ ႁႂ်ႈၵေႃႈမႃးမၵ်းမၼ်ႈ ဢေႃႈ မႃးပူတ်းတႆးဢွၵ်ႇ ၶႃႈ ဢမ်ႇၶိုၼ်းမႃးတႅမ်ႈဝႃႈ ၶိူဝ်းႁဝ်း ၶိူဝ်းရႃႇၸႃႇ ၸွမ်ပိဝ်သမ်ႉၸၼ်ႇတႃႇ လိူၼ်ၶမ်းၸဝ်ႈသၵ်ႉၵျႃႇ တီႈႁဝ်းမီးတေႇၸႃႇ ၽွမ်ႉပဵင်းၸႂ်ဝႃႇၸႃႇၼႆႉ။ ဢေႃႈ။ ပႅၵ်ႉၶႃႇၵေႃႈဢဝ်ဢွၵ်ႇ ပႅၵ်ႉၶႃႇၼႆႉတႄႉပဵၼ်သိူဝ်ၼၼ်ႉၼႃႇၼေႃႈ၊ ပႅၵ်ႉၶႃႇၼႆႉပဵၼ်သိူဝ်ၼၼ်ႉၼႃႇ။ ဢေႃႈ။ ၵလူင်ႇၼႆႉၵေႃႈပဵၼ်ၵႃလူၼ်ႇ ၵႃလူၼ်ႇၼၼ်ႉၼႃႇၼေႃႈ။ ၶႃႈ။ ၵႃလူၼ်ႇၼႆႉပဵၼ် တေလႆႈဝႃႈ မိူဝ်ႈၽွင်းၼၼ်ႉၼႆႉ ၼၵႃးပဵၼ်ၶႄႇ ၵႃလူၼ်ႇပဵၼ်ထႆး ဢေႃႈ တႆးပဵၼ်သိူဝ် ဢေႃႈ မႃလိၼ်ပဵၼ်လၢဝ်း ၼူပဵၼ်ယၢင်း ၼႆၼႆၶႃႈလူး။ မိူဝ်ႈၽွင်းၼၼ်ႉၼႆႉ ၵႂၢမ်းလပ်ႉမၼ်းၵေႃႈ ၸႂ်ႉၸဵမ်မိူဝ်ႈၼၼ်ႉၼေႃႈၶႃႈၼႃႇ။ ၶႃႈ ၶႃႈ ဢေႃႈ။ မိူၼ်ၸိူင်ႉဝႃႈ မႃးသၢင်ႇသီႈပဵၼ်မၢၼ်ႈၼႆႉ ၸႂ်ႈ မိူၼ်ၸိူင်ႉၼင်ႇႁဝ်းဝႃႈ ၵႂၢမ်းဢၼ်ၸဝ်ႈၵၢင်းသိူဝ်လၢတ်ႈ ၼၵႃးတဵတ်းသိူဝ် ႁွင်ႉသၢင်ႇသီႈ သွင်ႇၶၢမ်ႈၵဵဝ် ၵူၼ်းမိူင်းႁႂ်ႈပၼ်လဵဝ်ၵႂႃႇသဵင်ႈၼၼ်ႉ တဵမ်မိူဝ်ႈၼၼ်ႉၶႃႈၼေႃႈ။ တဵမ်မိူဝ်ႈၼၼ်ႉ။ ၵွပ်ႈၼၼ်ၼႆႉ ပႅၵ်ႉၶႃႇၼႆႉ မၼ်းပဵၼ်သိူဝ် မၼ်းဝႃႈပဵၼ်တႆးဢႃႈ။ ဢေႃႈ။ ဢၼ်မႃးမၵ်းမၼ်ႈတုင်းၸိူဝ်ႉၸၢတ်ႈၼႆႉၼႆႉ မၼ်းၵေႃႈပူတ်းတႆး ၶေႃႈၵႂၢမ်းမၼ်းဝႃႈတႆးဢွၵ်ႇၼၼ်ႉၼႃႇၼေႃႈ။ ၶႃႈ ဢေႃႈ။ ႁႄႉၵေႃႈ ၶိူဝ်းႁဝ်း ၶိူဝ်းရႃႇၸႃႇ ၸွမ်ပိဝ်သမ်ႉၸၼ်ႇတႃႇၼႆႉ တီႈ ၶႃႈ ပႅၵ်ႉၶႃႇၼႆႉ မႃးပဵၼ်ၸၼ်ႇတႃႇၼၼ်ႉၼႃႇၼေႃႈ။ ဢေႃႈ။ ႁဵတ်းၸိူင်ႉၼႆၶႃႈ။ ၶႃႈ ၶႃႈ။ ၵွပ်ႈၼၼ်လႄႈၵေႃႈ တေမၵ်းမၼ်ႈမႃးၼႆႉ ဢၼ်ၼႆႉႁဝ်းၶႃႈလၢတ်ႈဝႃႈ ၸဝ်ႈၶုၼ်ပႃႇၺႃႇၼႆႉ ၵွၼ်ႇၼႃႈ 1946 ၼႆႉ မၼ်းပဵၼ်ၶူးသွၼ်ၵေႃႈၸႂ်ႈလူး ၶႃႈ သြႃႇဝုၼ်ႇၵေႃႈၸႂ်ႈ ၶူးသွၼ်ၵေႃႈၸႂ်ႈ။ ဢေႃႈ။ ၸဝ်ႈၶုၼ်ပႃႇၺႃႇၼႆႉၶႃႈၼႃႇ။ ဢေႃႈ။ မၼ်းတႄႇႁွင်ႉတီႈႁူင်းႁဵၼ်းမၼ်း ဢွၼ်တၢင်းသုတ်းယဝ်ႉ တၢင်းၼႂ်းၼမ်ႉတူႈၼႆႉၶႃႈၼႃႇ။ ဢေႃႈ။ မၼ်းတႄႇႁွင်ႉတီႈႁူင်းႁဵၼ်း တီႈမၼ်းသွၼ်လိၵ်ႈလုၵ်ႈဢွၼ်ႇၼႆႉ ၵမ်းလဵဝ် မၼ်းပေႃးဢွၼ်လုၵ်ႈဢွၼ်ႇ တႄႇမိူဝ်ႈၵွၼ်ႇၼႃႈ 1946 ၼႆႉ မၼ်းပေႃးဢဝ်လုၵ်ႈဢွၼ်ႇမႃးၶဝ်ႈထႅဝ် ႁႂ်ႈႁွင်ႉၵႂၢမ်းတႆး ဢၼ်ဝႃႈ ၶိူဝ်းတႆးၶိူဝ်းရႃႇၸႃႇ ႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ။ ဢေႃႈ ပေႃးၼႆယွၼ်ႉ ယွၼ်ႉမၼ်းပဵၼ်မေႃယႃမႃးလႄႈ ၸင်ႇႁွင်ႉဝႃႈ တွၵ်ႇတႃႇပႃႇၺၢၼ်ႇၼႆ။ ၸႂ်ႈယဝ်ႉၶႃႈ။ ဢေႃႈ ၶႃႈ ၶႃႈ။ ၸဝ်ႈၶုၼ်လူင်ပႃႇၺၢၼ်ႇၼႆၵေႃႈႁွင်ႉ။ ဢေႃႈ ၶႃႈ။ ၶုၼ်ပႃႇၺၢၼ်ႇၼႆၵေႃႈႁွင်ႉၼၼ်ႉၼႃႇၼေႃႈ။ ၶႃႈ မၼ်းၸဝ်ႈပဵၼ်ၵေႃႉတႅမ်ႈၵႂၢမ်းဢၼ်ၼႆႉၼၼ်ႉၶႃႈၼႃႇၼေႃႈ။ ဢေႃႈ ၵွပ်ႈၼၼ်ၼႆႉ ပီႈၼွင်ႉသီႇပေႃႉၼႆႉ ၵူၼ်းၼုမ်ႇႁဝ်းၼႆႉ ဢဝ်ဝၼ်းၵိူတ်ႇမၼ်းၸဝ်ႈ ဢဝ်မၢႆပဵၼ်ဝၼ်းၵူၼ်းၼုမ်ႇ။ ဢေႃႈ ၼၼ်ႉၼႃႇ ဝၼ်းၵူၼ်းၼုမ်ႇ ဝၼ်းၵူၼ်းၼုမ်ႇၼႆႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ တႆးယုတ်ႉတေးၼၼ်ႉၼႃႇၼေႃႈ။ ဢေႃႈ တႆးယုတ်ႉတေးၼၼ်ႉၼႃႇ။ ဢေႃႈ ဝၼ်းၵိူတ်ႇတွၵ်ႇတႃႇပႃႇၺၢၼ်ႇၼၼ်ႉၼေႃႈၶႃႈ။ ဢေႃႈ ၶႃႈ ၶႃႈ။ ၵွပ်ႈၼၼ်လႄႈ တေလႆႈဝႃႈ ၶိူဝ်းတႆးၶိူဝ်းယႃႇၸႃႇ ၶေႃႈၵႂၢမ်းဢၼ်ႁဝ်းၶႃႈႁွင်ႉၵႂၢမ်းဢၼ်ၼႆႉၼႆႉ မၼ်းၵိူတ်ႇဢွၼ်ၼႃႈ ဝၼ်းမိူင်းတႆး 2 ပီမွၵ်ႈၼႆႉ။ ဢေႃႈ မွၵ်ႈ 45 သဵင်ႈ 46 သဵင်ႈ ပေႃး 46 မႃးႁဵတ်းပၢင်ၵုမ် တီႈမိူင်းၵိုင်ၼႆႉ ၸွင်ႇမၵ်းမၼ်ႈၼႃႇ။ ဢေႃႈ မၵ်းမၼ်ႈၵမ်းဢေႃႈ။ မၵ်းမၼ်ႈၵမ်းဢေႃႈ။ ဢေႃႈ ၶႃႈ ၶႃႈ။ မိူဝ်ႈၼၼ်ႉတႄႉၵေႃႈ တိုၵ်ႉဝႃႈပဵၼ်တႆး ပဵၼ်တိုၵ်ႉပႃးပဵၼ်တႆးလၢႆလၢႆ ၸႂ်ႈယဝ်ႉၶႃႈ။ ၼၼ်ႉၼႃႇၼေႃႈ။ ၸႂ်ႈယဝ်ႉၶႃႈ။ ဢေႃႈ ၶႃႈ ၶႃႈ။ ပေႃးၼႆၼၼ်ႉၶႃႈ ၵူၼ်းၼုမ်ႇႁဝ်းတႄႉၵေႃႈ ႁူႉဝႃႈ တွၵ်ႇတႃႇပႃႇၺၢၼ်ႇတႅမ်ႈဝႆႉၼႆၵူၺ်းၼၼ်ႉၼႃႇၼေႃႈ။ ၸႂ်ႈယဝ်ႉၶႃႈ။ ပဵၼ်မႃး မၼ်းတႅမ်ႈၽွင်း ပၢင်ၵုမ်လိၵ်ႈၶေႃႈမၢႆပၢင်လူင်ႁႃႉၼႆ မၼ်းၵေႃႈတေမီးၶေႃႈထၢမ်မိူၼ်ၸိူင်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ မၼ်းတူၺ်းၵေႃႈ မၼ်းၸဝ်ႈတႅမ်ႈမႃးဝႆႉ တီႈမိူဝ်ႈဢွၼ်တၢင်းၼၼ်ႉတႄႉတႄႉ။ ဢၼ်ၼၼ်ႉတႄႉတႄႉ။ ဢေႃႈ မၼ်းပေႃးဢွၼ်လွၼ်ႉႁူင်းႁဵၼ်းမၼ်းၸဝ်ႈ ႁႄႁွင်ႉတီႈႁူင်းႁဵၼ်းၸိူဝ်ႉၸၢတ်ႈ ဢၼ်မၼ်းၸဝ်ႈပူၵ်းပွင်ၼၼ်ႉၼႃႇၼေႃႈ။ ဢေႃႈ ၶွင်ပိူၼ်ႈမၼ်းၶွတ်ႇၽွတ်ႈဝႆႉ ၸုမ်းၵူၼ်းၼုမ်ႇလူး။ ၶႃႈ ၶႃႈ။ တေလႆႈဝႃႈ ၸုမ်းၵူၼ်းၼုမ်ႇၼၼ်ႉ ဢွၼ်ႁွင်ႉဢွၼ်တၢင်းပိူၼ်ႈၼႃႇ။ ဢေႃႈ ၽွင်းၼၼ်ႉ။ ၶႃႈ ၶႃႈ ၶႃႈ။ ပေႃးမႃးတူၺ်းထႅင်ႈ ဢေႃႈ ပေႃးမႃးတူၺ်းၵေႃႈ ပီတႆးႁဝ်းၶႃႈၼေႃႈ၊ ပီတႆးႁဝ်းၶႃႈ မီး 2116 ၼီႈယဝ်ႉၼၼ်ႉၼႃႇၼေႃႈ။ ႁမ်ႉထႅင်ႈဢၼ်ၼိုင်ႈၵေႃႈ ႁမ်ႉပေႃးမႃးတူၺ်း မိူၼ်ၸိူင်ႉၼႂ်းၵႄႈပီႈၼွင်ႉတႆးႁဝ်းၶႃႈၼေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼၼ်ႉတႄႉၵေႃႈ တေပဵၼ်ဢၼ်ပၢၼ်လုင်းသႅင်ၸိုၼ်ႈသၵ်းႁႃႉၶႃႈၼေႃႈ။ ၼေႃႈ ၶႃႈယိၼ်းမႃးၼႆႉ မၼ်းလၢတ်ႈတဵမ်ပၢၵ်ႇတဵမ်ၵမ်းၵမ်းလဵဝ်ၼၼ်ႉၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼႃႇသေၶႃႈ။ ဢေႃႈ ၵူၺ်းၼႃႇ မၢင်ၵေႃႉဝႃႈ ဝၼ်းၶိူဝ်းတႆးၼႆႉ ဝၼ်းမိူင်းတႆးၼႆႉၼႃႇၶႃႈၼေႃႈ။ ၼႆႉၵေႃႈ တေမီးၶေႃႈထၢမ်ၼႂ်းၵႄႈ ပီႈၼွင်ႉတႆးႁဝ်းၶႃႈၼေႃႈ။ ပဵၼ်ဝၼ်းၶိူဝ်းတႆး ဝၼ်းမိူင်းတႆးၼႆႉ ႁဵတ်းသင်ၸၢင်ႈမီး 75 ပီၵူၺ်းႁႃႉၼႆ ၸိူင်ႉၼႆၵေႃႈ မၼ်း ပေႃးႁဝ်းဢဝ်ဝႃႈပဵၼ်ဝၼ်းထီႉ 7 ၾႅပ်ႇဝႃႇရီႇၼႆႉ ပဵၼ်ဝၼ်းၶိူဝ်းတႆးၼႆၶႃႈၼေႃႈ။ ၶႃႈ မၼ်းဢေႇၼႃႇၶႃႈၼေႃႈ။ ၶႃႈ တႆးႁဝ်းမၼ်း ၽုတ်းဢွၵ်ႇမႃးၼႂ်းမိူင်းၼႆႉ မၼ်း ၼႂ်းမိူင်းၵူၼ်းၼႆႉ မၼ်းဢေႇၼႃႇၼၼ်ႉၼေႃႈ။ ၸိူင်ႉၼႆၶႃႈလူး ယူႇတီႈၽူႈၵုမ်းထတ်းႁဝ်းႁႄ ႁၼ် ၶႃႈ ၸိူင်ႉႁိုဝ်ၽွင်ႈၶႃႈ။ ၶႃႈ ၽႅင်ၼင်ႇဢၼ်ႁဝ်းၶႃႈႁၼ်ထိုင်တႄႉၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈဝႃႈမိူဝ်ႈၵႆႈၼၼ်ႉၼႃႇၼေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၶိူဝ်းတႆး ဝၼ်းမိူင်းတႆး ဢၼ်ႁဝ်းဝႃႈၼႆႉၼႆႉ မိူဝ်ႈၽွင်းၼၼ်ႉတႄႉ ၼင်ႇဢၼ်ႁဝ်းၶႃႈလႆႈလဵပ်ႈႁဵၼ်းႁၼ်ၵၼ်ၼေႃႈ တေၸႂ်ႉဝႃႈ ဝၼ်းၶိူဝ်းတႆးၼႆႉ မႃးယူႇတႃႇသေႇၼၼ်ႉၼႃႇၼေႃႈ သျၢမ်းဢမျိုးသားနေ့ ဝၼ်းၶိူဝ်းတႆးၼႆႉၼၼ်ႉၼႃႇၼေႃႈ။ ၵမ်းၼႆႉ ၽိူဝ်ႇ ၼေႇဝိၼ်းမႃးယိပ်းဢႃႇၼႃႇယဝ်ႉ သင်ယဝ်ႉၼႆၵေႃႈ မၼ်းၵေႃႈမႃးပိၼ်ႇပဵၼ် သျၢမ်းပီႇၼႄႇၼႄႇၼႆႉ မႃးပိၼ်ႇၸွမ်း 1974 မိူဝ်ႈၽွင်းတိုတ်ႉတႅမ်ႈ ပိူင်ဢဝ်ပိုင်းမိူင်း ဢမ်ႇၼၼ်ၵေႃႈ လၵ်းမိူင်း ဢမ်ႇၼၼ်ၵေႃႈ ဖွဲ့စည်းပုံအခြေခံဥပဒေ 1947 ၼၼ်ႉ ႁႅမ်လႅဝ်ပႅတ်ႈယဝ်ႉၵေႃႈ မႃးႁဵတ်းထႅင်ႈ 1974 ၼၼ်ႉၼႃႇၼေႃႈ။ ဢေႃႈ ပေႃးဝႃႈမႃးႁဵတ်းယဝ်ႉၼႆၵေႃႈ သျၢမ်းဢမျိုးသားနေ့ၼႆႉၵေႃႈ လႅၵ်ႈပဵၼ် သျၢမ်းပီႇၼႄႇၼႄႇမႃးၼၼ်ႉၼႃႇ။ ဢေႃႈ ဝႃႈလႅၵ်ႈပဵၼ် သျၢမ်းပီႇၼႄႇၼႄႇမႃးယဝ်ႉဝႃႈၼႆၵေႃႈ ပေႃးဝႃႈႁဝ်းၶႃႈတူၺ်းလုင်းသႅင်ၸိုၼ်ႈၼႆတႄႉၵေႃႈ မၼ်းၸဝ်ႈၼႆႉၼေႃႈ တေလႆႈဝႃႈ မၼ်းပဵၼ်ၽူႈဢၼ်လဵပ်ႈႁဵၼ်း ၵႂၢင်ႈၵႂၢင်ႈၵူင်ၵူင် ၸဝ်ႈၼိုင်ႈၼၼ်ႉၼႃႇၼေႃႈ။ ၶႃႈ ၵွပ်ႈၼၼ်လႄႈ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇဝႃႈ တႃႇသတတိတ်ႉၵူၺ်းလႄႈ တႃႇသတတိတ်ႉၼႆႉ မၼ်းပဵၼ်ၼေႇဝိၼ်းမႃး ၶူင်သၢင်ႈႁဵတ်းဢွၵ်ႇၵမ်းလိုၼ်းဝႆႉၼိုင်ႈၼႆႉ ပေႃးဝႃႈတႅမ်ႈဢဝ် တႃႇဝုၼ်းပူႇသတတိတ်ႉၼႆႉ မၼ်းပဵၼ်ၼိုင်ႈၼႆႉ မၼ်းပဵၼ်ပၢၼ်ၼေႇဝိၼ်းမႃး မၵ်းမၼ်ႈႁႂ်ႈၸႂ်ႉၸိူင်ႉၼၼ်ၵူၺ်း။ ၵွပ်ႈၼၼ်လႄႈ ႁဝ်းဢမ်ႇၸွမ်းၼေႇဝိၼ်း ဢၼ်ယိုတ်းဢႃႇၼႃႇဝၢၼ်ႈမိူင်းႁဝ်းၼႆႉ ႁဝ်းလူဝ်ႇလႆႈၸႂ်ႉတႃႇလၢႆလၢႆၵူၺ်းၼႆႉ တင်းတိုၵ်ႉမႃးတေႃႇထိုင်ႁဝ်းတေႃႈလဵဝ်ဢႃႈ။ ဢေႃႈ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈတေတႅမ်ႈ တၶူႉၼႆႉ ႁဝ်းၶႃႈၵႂႃႇႁၼ်ၼႃႈလုင်းသႅင်ၸိုၼ်ႈၵမ်းလဵဝ်ဝႃႈ မၼ်းတႅမ်ႈတႃႇလၢႆလၢႆၵူၺ်းၼၼ်ႉၼႃႇၼေႃႈ။ ဢေႃႈ မၼ်းသႂ်ႇပႃးသတၢတ်ႈမၼ်းဝႃႈ။ သတၢတ်ႈၼေႃႈ။ မၼ်းပႃးသတၢတ်ႈ။ ၵမ်းၼႆႉ ဢၼ်တီႈလုင်းသႅင်ၸိုၼ်ႈၼႆႉ မၼ်း ဢၼ်ႁဝ်းၶႃႈ ၶုၵ်းၶူၼ်ႉမၼ်းႁေ မၼ်းၶေႃႈၵႂၢမ်းမၼ်းၸဝ်ႈလၢတ်ႈၼႆႉ မိူၼ်ၸိူင်ႉၼင်ႇႁဝ်းဝႃႈ တောင်တန်းပြည်မၼႆႉ ၶႃႈ တီႈလၵ်းသဝ်ႁိၼ်ၼႆႉ မၼ်းတႅမ်ႈဝႃႈ တောင်တန်းပြည်မၼႆႉသေတႃႉၵေႃႈ တူဝ်လုင်းသႅင်ၸိုၼ်ႈၼႆႉ မၼ်းတွၼ်ႈၸႂ်ႉ ပြည်မ ႁႂ်ႈပွၵ်ႈ။ ၶႃႈ မၼ်းတိုၼ်းၸႂ်ႉ တောင်တန်းမြေပြန့်ဝႆႉ။ ဢေႃႈ ၵွပ်ႈၼၼ်လႄႈ ပေႃးဝႃႈၶဝ်ပဵၼ် ပြည်မ ၼႆ ၶဝ်ၵေႃႈပဵၼ် ပြည်ကလေး ဢႃႈ။ မ ၼႆႉ မၼ်းပွင်ႇဝႃႈ ပဵၼ်မႄႈပဵၼ်ငဝ်ႈ ပဵၼ်တူဝ်ယႂ်ႇၵေႃႈ ပဵၼ်တူဝ်ယႂ်ႇ။ ဢေႃႈ ႁဝ်းၼႆႉ ပဵၼ်ဢၼ်ႁွႆႈဢၼ်ႁႅၼ်ပႅတ်ႈဢႃႈ။ ဢေႃႈ မၼ်းတိုၼ်းမႃးၸႂ်ႉႁႂ်ႈပွၵ်ႈ ၶေႃႈၵႂၢမ်းဢၼ်ဝႃႈ ပြည်မ ၼႆႉ။ ၶႃႈ တိုၼ်းမႃးၸႂ်ႉႁႂ်ႈပွၵ်ႈ ၼႂ်းၽိုၼ်လိၵ်ႈ ဢၼ်ႁဝ်းၶႃႈႁၼ်မႃးတီႈၽူႈတွႆႇႁွၵ်ႈၵႂႃႇၼေႃႈ။ ဢၼ်ၸဝ်ႈလိူဝ်ၼၼ်ႉ ႁဝ်းၶႂ်ႈတေၸၢင်ႈၸႂ်ႉယူႇ ၵူၺ်းၵႃႈ ၸူဝ်ႈႁဝ်းၶႃႈမႃးႁႃၵၢၼ်ၸွမ်းမၼ်းၸဝ်ႈႁေ ဢၼ်တေၸႂ်ႉမႃးၼႆႉ တိုၼ်းပဵၼ် တောင်တန်းမြေပြန့်ဝႆႉ။ မၼ်းမိူၼ်ၵူၼ်းဢၼ်ႁဵတ်းၵၢၼ်မိူင်းၶဝ်ၸဝ်ႈတေႃႈလဵဝ် တောင်တန်းပြည်မ ၼႆႉ မၼ်းၸႂ်ႉၸိူင်ႉၶဝ်ႁဵတ်းတေႃႈလဵဝ်ၼႆႉ။ ၶႃႈ တေႃႈလဵဝ်ၼႆႉၵေႃႈ တေၸႂ်ႉၸွမ်းၼင်ႇမၢၼ်ႈၶဝ်ၸဵၵ်းပဵၼ် ပြည်မ ၼႆၵေႃႈ ႁဝ်းၵေႃႈၵႂႃႇၸႂ်ႉၸွမ်း ပြည်မ ၵူၺ်းလုင်းသႅင်ၸိုၼ်ႈၼႆႉ ၼူဝ်းၼၼ်ႉၼႃႇ မၼ်းၸႂ်ႉၸွမ်းဢၼ်ဝႃႈၼၼ်ႉ။ ဢေႃႈ မၼ်းတိုၼ်းဝႃႈ တောင်တန်းမြေပြန့်ဝႆႉ ၶဝ်ပဵၼ်တူင်ႇပဵင်း ၶဝ်ပဵၼ်မိူင်းသၼ်လွႆဝႆႉ။ ဢေႃႈ မၼ်းၸႂ်ႉၸိူင်ႉၼၼ်ၼႃႇ။ ၶႃႈ ၵွပ်ႈၼင်ႇၼၼ်လႄႈ ဢၼ်ႁဝ်းၶႃႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၵေႃႈ မၼ်းၵေႃႈတႄႇမႃးတီႈလုင်းသႅင်ၸိုၼ်ႈဢႃႈ။ ႁဵတ်းသင်ၶႃႈလႃႇၼႆ မိူဝ်ႈၵႆႈႁဝ်းၶႃႈလၢတ်ႈၵႂႃႇဝႃႈ ၶႃႈတၼ်းတူၵ်းၵႂႃႇၵမ်းၼိုင်ႈၶႃႈၼႃႇ။ မိူဝ်ႈၸဝ်ႈပႃႉၺၢၼ်ႇတေတႅမ်ႈတႄႉတႄႉၼႆႉ မၼ်းတႅမ်ႈဝႃႈ ၶိူဝ်းတႆးၶိူဝ်းယႃႇၸႃႇၼႆႉ ၽိူဝ်ႇမႃးတီႈပၢင်ၵုမ်တီႈမိူင်းၵိုင်ၼႆႉၵေႃႈ ဢဝ်တႆးႁဝ်းဢွၵ်ႇႁေၵေႃႈ မႃးတေ ၶိူဝ်းႁဝ်းၶိူဝ်းယႃႇၸႃႇ။ ပၢင်ၵုမ်တီႈပၢင်လူင်ၼႆႉၶႃႈၼႃႇ။ ဢေႃႈ ပၢင်ၵုမ်ပၢင်လူင် ၵမ်းဢွၼ်တၢင်းၼႆႉၶႃႈၼႃႇ။ ဢေႃႈ ၸႂ်ႈၶႃႈ။ ၵမ်းဢွၼ်တၢင်းၼႆႉ ၵမ်းၼႆႉ ၽိူဝ်ႇမႃးမၵ်းမၼ်ႈဢဝ်ၼႆၵေႃႈ မၼ်းၵေႃႈ ႁဝ်းၶႃႈၵေႃႈ မႃးဝူၼ်ႉတူၺ်းၼႃႇ။ ဢေႃႈ ၸဝ်ႈၾႃႉၶဝ်ၸဝ်ႈၼႆႉ ၶဝ်မႃးပုတ်ႉႁႂ်ႈဝႃႈပဵၼ်ဢႄႇတီႇတႃႇၽွင်ႈၼၼ်ႉၵႂႃႇ ႁဝ်းဝႃႈၼေႃႈ။ ၸႂ်ႈ။ ၵႂၢမ်းဢၼ်တွၵ်ႇတႃႇပႃႉၺၢၼ်ႇတႅမ်ႈၼႆႉ မၼ်းမႃးထတ်းဢႃႈ။ ၶႃႈ။ ၶဝ်ၸဝ်ႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈတႄႉၼႃႇ။ ၶႃႈ။ ပေႃးဝႃႈ တႆး တႆးၼႆႉ မၼ်းတေပဵၼ်တႆးဢၼ်လဵဝ်ၵူၺ်း။ ၵွပ်ႈၼၼ်လႄႈ ဢဝ်တႆးဢွၵ်ႇ ႁႂ်ႈႁဝ်းသႂ်ႇႁဝ်းဢဝ်ၼႆ။ ၶႃႈ။ ၵွပ်ႈၼၼ်လႄႈ ၶိူဝ်းတႆးၶိူဝ်းယႃႇၸႃႇၼႆႉ မႃးပဵၼ်ၶိူဝ်းႁဝ်းၶိူဝ်းယႃႇၸႃႇ။ ဢၼ်ဝႃႈၸွမ်ဢလၢင်ႇသမ်ႉပႅၵ်ႉၶႃႇၼႆႉၵေႃႈ မႃးပဵၼ်ဝႃႈ ၸွမ်ပိဝ်သမ်ႉၸၼ်ႇတႃႇၼႆႉ မႃးပႅတ်ႈ။ ဢေႃႈ။ ၵႃႈပဵၼ်တႆးၼႆႉ ဢဝ်ဢွၵ်ႇၵူႈတီႈႁေ ဢၼ်ဝႃႈပႅၵ်ႉၶႃႇ ဢၼ်ဝႃႈပဵၼ်တႆးၵေႃႈ မႃးသႂ်ႇၸွမ်ပိဝ်သမ်ႉၸၼ်ႇတႃႇ ပဵၼ်ဝူင်းလိူၼ်ပႅတ်ႈႁေ။ ၶႃႈ။ မၼ်းပွင်ႇဝႃႈႁင်လႃႇၼႆ ဢၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းဢမ်ႇၸႂ်ႈၶွင်တႆးဝူၺ်း။ ဢေႃႈ။ မၼ်းပဵၼ်ဢၼ်ႁဝ်းႁူမ်ႈၵၼ်ႁဵတ်း။ တူဝ်ၵေႃႉဢၼ်လူင်းလၢႆးမိုဝ်း ၸဝ်ႈၶုၼ်ပၢၼ်းၸိင်ႇ ၸဝ်ႈၾႃႉလူင်မိူင်းၼမ်ႉသၼ်ႇၵေႃႈ ဢမ်ႇၸႂ်ႈတႆး ပဵၼ်ပလွင်ၼႃႇ။ ၶႃႈ။ ပဵၼ်ၸဝ်ႈၾႃႉမိူင်းၼမ်ႉသၼ်ႇ ၸဝ်ႈၾႃႉမိူင်းပလွင်ၶႃႈလူး။ ၶႃႈ ၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမႃးတူၺ်းၼႆ လုင်းသႅင်ၸိုၼ်ႈ ႁိုဝ် သႃႇၶႃႇႁႃႇ ႁိုဝ် ဢႄႇတီႇတႃႇ ၸုမ်းၶၢဝ်ႇၽူႈလွႆႁွၵ်ႈၼႆႉ ယွၼ်ႉပိူဝ်ႈဝႃႈ ၼေႇဝိၼ်းၼႆႉ မၼ်းမႃးယိုတ်းဢႃႇၼႃႇ မၼ်းမိူၼ်ၸိူင်ႉၼင်ႇ ၵူၼ်းၼုမ်ႇႁဝ်းတေႃႈလဵဝ်ၼႆႉ ပေႃးဝႃႈတူၵ်းမိၼ်းဢွၼ်ႇလၢႆးၼႆၵေႃႈ မၼ်းၵေႃႈဢမ်ႇၶႂ်ႈယိၼ်းၼႆဢိတ်းၼၼ်ႉၼႃႇ။ ဢေႃႈ ၵေႃႈမိူၼ်ၸိူင်ႉၼင်ႇ လုင်းသႅင်ၸိုၼ်ႈၶဝ်ၵေႃႈ မိူဝ်ႈၽွင်းဝၢၼ်ႈမိူင်းတိုၵ်ႉတေလီၶိုၼ်ႈမႃးယူႇၼႆ ၶဝ်ၵေႃႈမႃးၺႃးၼေႇဝိၼ်းယိုတ်းဢႃႇၼႃႇၼႆ ၶဝ်ၵေႃႈ ၸဵမ်ၶေႃႈၵႂၢမ်းဢၼ်ၼေႇဝိၼ်းဢွၼ်ႁဵတ်းႁႂ်ႈဢိတ်းဢႃႈ။ ၶႃႈ။ မၼ်းၵေႃႈဝႃႈ ၵွပ်ႈၼၼ်လႄႈ သျၢၼ်းဢမျိုးသားနေ့ၵေႃႈဢမ်ႇၸႂ်ႈ သျၢၼ်းပီႇၼႄႇၼႄႇၵေႃႈဢမ်ႇၸႂ်ႈ မၼ်းၵေႃႈၵိုင်ႇလီပဵၼ်ဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆ သျၢၼ်းပီႇဢမျိုးသားနေ့ၼႆ မၼ်းၵေႃႈတေၸႂ်ႉၼႆမႃးတိၵ်းတိၵ်းၼၼ်ႉၼႃႇၼေႃႈ။ ဢေႃႈ ၶႃႈ ၶႃႈ။ သျၢၼ်းပီႇဢမျိုးသားနေ့ ၼႄႇၵေႃႈဢမ်ႇၸႂ်ႈ လုင်းၸိုၼ်ႈၼႆၶႃႈၼႃႇ။ သျၢၼ်းပီႇၼႄႇၼႆၵေႃႈ ပေႃးတူၺ်းလိၵ်ႈတီႈဢၼ်မၼ်းၸဝ်ႈဢွၼ်တႅမ်ႈမႃးၼႆ ၼႄႇၵေႃႈမၼ်းဢမ်ႇသႂ်ႇ။ ဢေႃႈ ပေႃးပဵၼ်မိူင်းတႆးၼႆၵေႃႈ သျၢၼ်းပီႇၵူၺ်း။ ဢေႃႈ။ ပေႃးပဵၼ်မိူင်းၶၢင်ၼႆၵေႃႈ ၵၶျိၼ်ႇပီႇၵူၺ်း။ ဢေႃႈ။ ပေႃးပဵၼ်မိူင်းၶၢင် မိူင်းၶျၢင်းၼႆၵေႃႈ ၵၶျိၼ်ႇပီႇၵူၺ်း။ မၼ်းၸႂ်ႈ။ ၵူၺ်းၵႃႈ ၼႂ်းႁူႁဝ်းၶႃႈ ဢၼ်ႁဝ်းၶႃႈယၢမ်ႈၵႂႃႇႁဵၼ်းလိၵ်ႈယူႇမိူင်းမၢၼ်ႈၼႆႉ ၼႂ်းပၢၵ်ႇမၢၼ်ႈၼႆႉ ၵယိၼ်ႇပီႇၼႆၵေႃႈ ပိူၼ်ႈႁွင်ႉ။ ၶႃႈ။ ပေႃးၵႂႃႇမိူင်းယၢင်းၼႆ ပိူၼ်ႈဝႃႈ ၵယိၼ်ႇပီႇၼႆ တွၼ်ႈၼႆႉ။ ပေႃးမႃးမိူင်းတႆး ပိူၼ်ႈဝႃႈ သျၢၼ်းပီႇၵူၺ်းၶႃႈ။ ၶႃႈ။ ဢေႃႈ။ ပေႃးၵႂႃႇမိူင်းၶၢင်ၼႆၵေႃႈ ပိူၼ်ႈၵေႃႈဢမ်ႇဝႃႈၵႂႃႇၵၶျိၼ်ႇပီႇႁေ ပိူၼ်ႈၵေႃႈဝႃႈၵႂႃႇမြစ်ႉၵျိးၼႃးၼႆ။ ဢေႃႈ။ ၵူၺ်းၵႃႈ ပေႃးပဵၼ်မိူင်းတႆးႁဝ်းၼႆႉ မၼ်းတိုၼ်းပဵၼ်ပီႇၼၼ်ႉၼႃႇ ဝႃႈမၼ်းဢမ်ႇၸႂ်ႈၼႄႇ။ ပေႃးဝႃႈႁဝ်းၶႃႈတူၺ်းမိူင်းႁူမ်ႈတုမ်ၵေႃႈ တေႃႇၼင်ႇၼၼ်ယဝ်ႉ။ မၼ်းဢမ်ႇၸႂ်ႈပီႇၼႄႇသူႉ မၼ်းပဵၼ်ပီႇထွင်ႇသူႉလူး။ ႁဝ်းသမ်ႉတေပီႇၼႄႇႁဵတ်းသင်လႃႇ၊ ႁဝ်းသမ်ႉတေၼႄႇႁဵတ်းသင်ဢႃႈ။ ၶႃႈ ၶႃႈ။ မိူင်းႁူမ်ႈတုမ်မၼ်းပဵၼ်ပီႇထွင်ႇသူႉၼၼ်ႉၼႃႇ။ ၶႃႈၼေႃႈ။ ၸႄႈမိူင်းဢၼ်မႃးႁူမ်ႈၵၼ်ၼႆႉၵေႃႈ ပူၵ်းတင်ႈဝႆႉၼၼ်ႉၼႃႇ။ ၶႃႈ။ ၵွပ်ႈၼၼ်လႄႈ မၼ်းၵေႃႈဢမ်ႇၸႂ်ႈပီႇၼႄႇ မၼ်းၵေႃႈပဵၼ်ပီႇၼၼ်ႉၼႃႇ ဝႃႈၼၼ်ႉၼႃႇ။ ၶႃႈ။ ႁဝ်းပဵၼ်ပီႇထွင်ႇၼႆ။ ၵွပ်ႈၼၼ်ၼႃႇ လုင်းၸိုၼ်ႈၼႆႉ မၼ်းၵေႃႈတိုၼ်းဢမ်ႇၸႂ်ႈ။ ၼိုင်ႈ ဢၼ်ဝႃႈပီႇမႃႉၵေႃႈ မၼ်းဢမ်ႇၸႂ်ႈ။ ၶႃႈ။ မၼ်းတိုၼ်းၸႂ်ႉမေႇပျၢၼ်ႇတွင်ႇတၢၼ်း။ ပေႃးပဵၼ်မိူင်းတႆးၼႆၵေႃႈ မၼ်းၵေႃႈတိုၼ်းၸႂ်ႉ သျၢၼ်းပီႇၵူၺ်း။ ဢေႃႈ။ သျၢၼ်းပီႇမျွၵ်ႉပၢႆး မၼ်းဢမ်ႇသႂ်ႇသျၢၼ်းပီႇၼႄႇမျွၵ်ႉပၢႆးၼၼ်ႉၼႃႇၼေႃႈ။ ဢေႃႈ ယွၼ်ႉၼၼ် လုင်းသႅင်ၸိုၼ်ႈၼႆႉ မၼ်းဢၼ်ၵေႃႈ ၶႃႈ။ မၼ်းမီးၶေႃႈလိုၵ်ႉလမ်ႇ ဢၼ်ၵၢၼ်တႅမ်ႈၵူႈတူဝ်ၼၼ်ႉၶႃႈၼႃႇၼေႃႈ။ ၵူႈတူဝ်ၼၼ်ႉၼႃႇ။ မၼ်းၸိုဝ်ႈဝႃႈ လႃႈလီႈတႅမ်ႈ မိူၼ်ၼင်ႇတီႈၵူႈတူဝ်ၼႆႉၵေႃႈ မိူၼ်ၼင်ႇဝႃႈ ႁဝ်းၶႃႈၵေႃႈ မၢင်ပွၵ်ႈဢၢၼ်ႇယဝ်ႉၼေႃႈ သျၢၼ်းပီႇၼႆႉ ႁဵတ်းသင်ဢမ်ႇၸႂ်ႈသျၢၼ်းပီႇၼႄႇလႃႇ ႁဵတ်းသင်ပိူၼ်ႈၵေႃႈၸႂ်ႉသျၢၼ်းပီႇၼႄႇၵႂႃႇမူတ်းယဝ်ႉၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဢေႃႈ ဝႃႈၼႆ လုင်းသႅင်ၸိုၼ်ႈၼႆႉ မၼ်းၵေႃႈမီးယိူင်းဢၢၼ်း မီးယိူင်းဢၢၼ်းၶွင်မၼ်းၵူႈဢၼ်ၼႃႇ။ ၶေႃႈလိုၵ်ႉၶေႃႈလမ်ႇၶႃႈၼေႃႈ။ ၵူႈတူဝ်ၼၼ်ႉၼေႃႈ လိၵ်ႈတႆးႁဝ်းၵူႈတူဝ် လိၵ်ႈမၢၼ်ႈၵူႈတူဝ်ၼၼ်ႉၼႃႇ။ ၸႂ်ႈယဝ်ႉၶႃႈ။ ဢေႃႈ ၶႃႈ။ ၶႃႈ။ ၵွပ်ႈၼၼ်လႄႈ ဢၼ်မိူင်းတႆးႁဝ်းၶႃႈၵေႃႈ ဢၼ်ဝႃႈၸႂ်ႉသျၢၼ်းပီႇ ဢၼ်ဝႃႈၼႆႉၵေႃႈ မၼ်းၵေႃႈပဵၼ်မႃးၸိူင်ႉၼႆၵႂႃႇ။ ဢေႃႈ ၵွပ်ႈၼင်ႇၼၼ်လႄႈ ဢၼ်ႁဝ်းဝႃႈ တုင်းၸိူဝ်ႉၸၢတ်ႈၼႆႉ ၸွမ်ပိဝ်ၼႆႉ ဢလၢမ်ႇၼႆႉ ႁဝ်းၵိုင်ႇၸႂ်ႉၸိူင်ႉႁိုဝ်ၼႆတႄႉၵေႃႈ မၼ်းတေဢိင်ၼိူဝ်လွင်ႈၽူႈႁၵ်ႉလိၵ်ႈႁဝ်းၶဝ်ၸဝ်ႈ ၶႃႈ ၸႂ်ယႂ်ႇၸႂ်ၵႂၢင်ႈႁေ တေၶဝ်ႈႁႃၵၼ် ဢုပ်ႇၵၼ်လႆႈမွၵ်ႈၵႃႈႁိုဝ်ၼၼ်ႉၼႃႇၼေႃႈ။ ၶႃႈ။ ဢၼ်ၼႆႉမၼ်းပဵၼ်ၵၢၼ်မၵ်းမၼ်ႈၶွင်ၶေႃႈၵႂၢမ်းႁဝ်းၶႃႈလူးၼေႃႈ။ ၶႃႈ ၶႃႈ။ ဢၼ်တေႃႈလဵဝ်ၼႆႉ ၵႆႇၼိုင်ႈတူဝ် ၶၼ်ၼိုင်ႈၵူင်းၼၼ်ႉၼႃႇဝႃႈ။ ၶႃႈ။ ၽႂ်ၵေႃႈႁဵတ်းယူႇႁင်းၽႂ်ႁင်းမၼ်းၼႃႇ ၽႂ်ၵေႃႈဝႃႈၽႂ်ၸႂ်ႈဢဝ်ဝႃႈ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၶႃႈ ၶႃႈ။ ၵွပ်ႈၼင်ႇၼၼ်လႄႈ သင်ၸိူဝ်ႉ ၽူႈႁူႉႁၼ်ၼႂ်းလိၵ်ႈလၢႆးႁဝ်းၶႃႈ ၵေႃလိၵ်ႈလၢႆးၼႆႉ ၶႃႈ ဢမ်ႇၼၼ်ၵေႃႈ ၵူၼ်းႁူႉႁၼ်လိၵ်ႈလၢႆးတႆးႁဝ်းၶႃႈ ၼႂ်းသင်ႇၶၸဝ်ႈၼႆႉ ၵူၼ်းႁဵတ်းလိၵ်ႈလၢႆးတႆးႁဝ်းၶႃႈ ၼႂ်းၵူၼ်းႁိူၼ်းၼႆႉ ၶႃႈ ဢၼ်ႁဵတ်းၵေႃႈ မၼ်းၵေႃႈဢမ်ႇပေႃးၼမ်ၼင်ႇၵဝ်ႇ ပေႃးႁၵ်းၼိဝ်ႉမိုဝ်းၵေႃႈ မၼ်းၵေႃႈဢမ်ႇတဵမ်ႁႃႉၼႆဢဝ်ဝႃႈ မၼ်းဢမ်ႇတဵမ်တင်း 10 ၼိဝ်ႉဢဝ်ဝႃႈ ၶႃႈ မၼ်းမီးၽႂ်မီးၽႂ်ၼႆႉ ပေႃးၶဝ်ၸဝ်ႈၸိူဝ်းၼႆႉ ၽွမ်ႉသဵင်ပဵင်းပၢၵ်ႇၵၼ်ႁေ ဢိတ်းၼိုင်ႈႁေ ႁဝ်းၶဝ်ႈႁႃၵၼ်ၼႆႉ ႁဝ်းၶႃႈထၢင်ႇလႆႈ ႁဝ်းၶႃႈၵေႃႈ တေမီးပၼ်ႁႃ ပႃးၸဵမ်တူဝ်ယၵ်ႉၶိုၼ်ႈၼႆႉ ယၵ်ႉၶိုၼ်ႈၼႆႉ ၸိူင်ႉၼႆ မိူၼ်ၸိူင်ႉၼင်ႇတီႈၽူႈတွႆႇႁွၵ်ႈၵေႃႈ မိူၼ်ၸိူင်ႉႁဝ်းၶႃႈယၢမ်ႈလၢတ်ႈမႃးၼၼ်ႉၼႃႇၼေႃႈ။ ႁဝ်းၶႃႈတိုၵ်ႉၸႂ်ႉၸွမ်းပိူင် ဢၼ်မိူဝ်ႈလုင်းသႅင်ၸိုင်ႈၶဝ် တင်းၵေႃႇမတီႇလႅၼ်လိၼ်တႆးထႆး ႁဵတ်းပၢင်ၵုမ်ၼၼ်ႉၼႆႉ တီႈႁဝ်းၶႃႈၵေႃႈ တိုၵ်ႉၸႂ်ႉၸွမ်းပိူင် ၸိူင်ႉၼၼ်ၼၼ်ႉၼႃႇၼေႃႈ။ ၸူဝ်ႈၵႃႈမီးပၢင်ၵုမ်လူင် ဢၼ်ႁွင်ႉႁႂ်ႈတႅပ်းတတ်းတႄႉတႄႉဝႃႈဝႃႈၼႆႉ ႁဝ်းၶႃႈၵေႃႈ တိုၼ်းတေၵႂႃႇၸွမ်းပိူင် ဢၼ်ႁဝ်းၶႃႈ ဢၼ်လုင်းၸိုၼ်ႈဢွၼ်ႇႁဵတ်းမႃးၼၼ်ႉၵူၺ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ မိူင်းတႆးၵေႃႈ ႁဝ်းၶႃႈတိုၼ်းတေၸႂ်ႉသျၢမ်းပီႇ လုတ်ႈတႃၵႂႃႇတႄႉၵေႃႈ တေမီးယူႇၼင်ႇၵဝ်ႇလႆႈၼေႃႈ။ ၶွင်ပိူဝ်ႈဝႃႈ ၵူၼ်းဢၼ်ႁဵတ်းၵၢၼ်ၵေႃႈ မၼ်းၵေႃႈၶၢတ်ႇၵၼ်မႃးၶႃႈလူး။ ပေႃးဝႃႈၽၢၼ်ႇမၢၵ်ႇတႃၶႃႈႁဝ်း ၵူႈတူဝ်ၼႆႉတႄႉၵေႃႈ သျၢမ်းပီႇၵေႃႈ ႁဝ်းၶႃႈဢမ်ႇသႂ်ႇပႃးၼႄၼၼ်ႉၼႃႇၼေႃႈ။ တိုၵ်ႉၵႂႃႇၸွမ်းလုင်းသႅင်ၸိုင်ႈယူႇ။ ၵွပ်ႈၼၼ်လႄႈ တီႈႁဝ်းၶႃႈၼႆႉၵေႃႈ တိုၼ်းၸႂ်ႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၵူၺ်း။ မိူၼ်ၸိူင်ႉၼင်ႇႁဝ်းၶႃႈဝႃႈၼၼ်ႉၼႃႇၼေႃႈ ၵႂၢမ်းတႆးႁဝ်းၶႃႈ ၶိူဝ်းတႆးၶိူဝ်းယႃႇၸႃႇ ၶဝ်ၸဝ်ႈယင်းႁၼ်ဝႃႈ မိူဝ်းၼႃႈထႃႈပၢႆၼင်ႇႁိုဝ် တေဢမ်ႇမီးပၼ်ႁႃဢၼ်ၼႆႉ ႁဝ်းလူဝ်ႇဢဝ်တႆးႁဝ်းဢွၵ်ႇ ႁဝ်းသႂ်ႇဝႃႈ ၶိူဝ်းႁဝ်း ၶိူဝ်းယႃႇၸႃႇၼႆႉ မၼ်းတေသုမ်ႇငမ်းၼိူဝ် ၸၢဝ်းၶိူဝ်းႁဝ်း ၼႂ်းမိူင်းၽႅၼ်ႇလိၼ်မိူင်းတႆးႁဝ်းသဵင်ႈသဵင်ႈ မၼ်းဢမ်ႇၸႂ်ႈၶိူဝ်းတႆးႁဝ်း။ ပေႃးတေဢဝ်ၶိူဝ်းတႆးဝႃႈၼႆၵေႃႈ တိုၵ်ႉမီး 75 ပီ တႆးတိုၵ်ႉၵိူတ်ႇၵႃႈၼႆႉ။ ၵွပ်ႈၼၼ်လႄႈ ၶႂ်ႈဝႃႈတႄႉၵေႃႈ လိူင်ၶဵဝ်လႅင် ၼႂ်းၵၢင်ဝူင်းလိူၼ် လႄႈတင်း ၶေႃႈၵႂၢမ်းၶိူဝ်းႁဝ်းၶိူဝ်းယႃႇၸႃႇၼႆႉ ဝၼ်းၸိူဝ်ႉၸၢတ်ႈၼႆႉ မၼ်းၵဵဝ်ႇၵပ်းၽႅၼ်ႇလိၼ် ဢၼ်ယူႇၵိုၵ်းမိူင်းႁူမ်ႈတုမ် တေႃႈလဵဝ်ၼႆႉဝႆႉ။ မၼ်းၵဵဝ်ႇၵပ်းတီႈၶေႃႈမၢႆပၢင်လူင်ဝႆႉ။ မၼ်းဢမ်ႇၵဵဝ်ႇၵပ်းၶိူဝ်းတႆးႁဝ်း ဢၼ်ယူႇတၢင်ႇဝၢၼ်ႈတၢင်ႇသူၼ်ၸိူဝ်းၼႆႉ မၼ်းဢမ်ႇၵဵဝ်ႇၵၼ်ၵႃႈႁိုဝ်ၵၼ်ၼေႃႈ။ ၵူၺ်းၵႃႈ ဢိင်ၼိူဝ်ၵၢၼ်တူင်ႉတိုၼ်ႇ လိၵ်ႈလၢႆးႁဝ်းႁေ ၵၢၼ်ႁၵ်ႉၸိူဝ်ႉႁၵ်ႉၸၢတ်ႈႁေၼႆႉၵေႃႈ မၼ်းၵေႃႈၽႄႈၵႂႃႇထိုင်လၢႆႁူႉလၢႆတၢင်းၼႆႉၵေႃႈ ႁဝ်းၵေႃႈဢမ်ႇၸၢင်ႈႁႄႉႁၢမ်ႈၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၵိုင်ႇလီၸႂ်ႉၸိူင်ႉႁိုဝ်ၼႆတႄႉၵေႃႈ ဢိင်ၼိူဝ် ၽူႈႁၢပ်ႇၵၢၼ်မိူင်းၵၢၼ်သိုၵ်းၶဝ်ၸဝ်ႈ ၽူႈႁၢပ်ႇၵၢၼ်လိၵ်ႈလၢႆးၶဝ်ၸဝ်ႈ မႃးဢွၼ်ႁူဝ်ႁေၵေႃႈ တႅပ်းတတ်းပၼ်ႁဝ်းၶႃႈ တွၼ်ႈတႃႇၵူၼ်းဢၼ်တေႁဵတ်းၵၢၼ်ၵႂႃႇၼႆႉၵေႃႈ မၼ်းၵေႃႈတေငၢႆႈတႃႇၵႂႃႇမိူဝ်းၼႃႈထႃႈပၢႆၼႆၼၼ်ႉၶႃႈဢေႃႈ။ ၶႃႈ ၶႃႈ မိူဝ်ႈၼၼ်ႉ မိူဝ်ႈၵႆႈၵေႃႈ ၶႃႈၶႂ်ႈၶိုၼ်းၶေႃႈဢိတ်းၶႃႈၼေႃႈ တီႈလုင်းသႅင်ၸိုၼ်ႈႁဝ်း သႃၶႃႇ လုင်းသႃၶႃႇၼေႃႈ ၸႂ်ႉမႃးဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼႃႇၶႃႈဢေႃႈ။ ဢၼ်ၼႆႉ ၶႃႈလူး မၼ်းယူႇတီႈၽူႈၵုမ်းထႃႈလႆႈႁၼ်ထိုင်ဝႃႈ မိူဝ်ႈၼၼ်ႉ လုင်းသႅင်ၸိုၼ်ႈၶႃႈၼေႃႈ လုင်းၸဝ်ႈသႃၶႃႇႁဝ်းၼႆႉ မၼ်းဝူၼ်ႉၸိူင်ႉႁိုဝ်ၵေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းဝူၼ်ႉၸိူင်ႉႁိုဝ်ၽွင်ႈၶႃႈ မိူဝ်ႈၼၼ်ႉ။ မိူဝ်ႈၽွင်းၼၼ်ႉၶႃႈၼႃႇ ၶႃႈတေလႆႈဝႃႈ ပေႃးၶႃႈႁႃတူၺ်းၾၢႆႇဢၼ်ၶႃႈယၢမ်ႈဢုပ်ႇမၼ်းၸဝ်ႈၼႆႉ မၼ်းၸဝ်ႈလၢတ်ႈဝႆႉမီးယူႇဝႆႉ။ ၵွပ်ႈၼၼ်လႄႈ မၼ်းၸဝ်ႈၵေႃႈတေဝူၼ်ႉႁၼ်မိူၼ်ၸိူင်ႉၼင်ႇႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇ။ ပေႃးဝႃႈႁဝ်းၸႂ်ႉဝႃႈ တႆး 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 တႆးၼႆ တိၵ်းတိၵ်းၼႆ လွင်ႈၽွမ်ႉသဵင်ပဵင်းပၢၵ်ႇၸၢဝ်းၶိူဝ်းၼႂ်းမိူင်းတႆးၼႆႉ တေဢမ်ႇမီးႁႂ်ႈ တေႁဵတ်းႁႂ်ႈဝၢၼ်ႈမိူင်းတႅၵ်ႇငၢၵ်ႈၼၼ်ႉၼႃႇၼေႃႈ။ မိူဝ်ႈတေလႆႈဝႃႈ လိူင်ၶဵဝ်လႅင်ၼႂ်းၵၢင်ဝူင်းလိူၼ်ၼႆႉၼႆႉ မၼ်းၵဵဝ်ႇၵပ်းမိူင်းႁူမ်ႈတုမ်ၸိုင်ႈတႆးႁဝ်းၶႃႈ ဢၼ်တူဝ်တႅၼ်းၸဝ်ႈၾႃႉၸဵတ်းၸဝ်ႈလႄႈ တူဝ်တႅၼ်းၵူၼ်းမိူင်းၸဵတ်းၵေႃႉလႄႈ ၸႂ်ၵၼ်ႁေ ၶွတ်ႇၽွတ်ႈၶွင်ႇသီႇၸိုင်ႈတႆး SSC ၼၼ်ႉၼႃႇၼေႃႈ Shan State Council ၼၼ်ႉၼႃႇၼေႃႈ လႆႈၸႂ်ၼၼ်ႉႁေၵေႃႈ မၼ်းၵဵဝ်ႇၵပ်းၸိူဝ်းၼႆႉတင်းသဵင်ႈၶႃႈ။ ၵူၺ်းၵႃႈ ဢိင်ၼိူဝ်ငဝ်းလၢႆးဢၼ်ပိူၼ်ႈသေယူင်းပူင်းၸႃႉႁေ ႁဵတ်းႁႂ်ႈႁဝ်းၽိတ်းၽႅၵ်ႇတႅၵ်ႇယႅၵ်ႈၵၼ်ႁေၼႆ ပီႈၼွင်ႉ ၶွင်ပိူၼ်ႈမိူဝ်ႈၽွင်းၼၼ်ႉၼႆႉ တိုတ်ႉဢဝ်ၼႃႈလိၼ်ၽွင်းငမ်းတီႈဢၼ်ဝႃႉၼႆႉ ၶဝ်ႈမႃးၵိုၵ်းၸဝ်ႈၾႃႉ မိူင်းတႆး 34 ႁေၵေႃႈ မိူင်းလိူၼ်းၼၼ်ႉၼႃႇၼေႃႈ။ မိူင်းလိူၼ်းၼႆႉ မၼ်းပဵၼ်ၸဝ်ႈၾႃႉယႂ်ႇၶွင်ၼႂ်းဝႃႉၶႃႈလူး။ တႂ်ႈမိူင်းလိူၼ်းၼႆႉ မၼ်းတေမီးၸဝ်ႈၾႃႉဢွၼ်ႇၼႆႉ မီးပဵၼ်ထႅင်ႈၸဵတ်းပႅတ်ႇၸဝ်ႈၾႃႉလူးၵွၼ်ႇၼေႃႈဝႃႈ။ ၵူၺ်းၵႃႈ မၼ်းသွၼ်တင်းမူတ်းဢႃႈ။ မိူၼ်ၸိူင်ႉမိူင်းငိုၼ်းၼႆႉၵေႃႈ ဝဵင်းငိုၼ်းၼႆႉၵေႃႈ မီးၸဝ်ႈၾႃႉထႅင်ႈဢႃႈ၊ မိူင်းလိူၼ်းၼႆႉၵေႃႈ မီးၸဝ်ႈၾႃႉထႅင်ႈၼႆႉ မၼ်းမီးၸဝ်ႈၾႃႉဢွၼ်ႇၼႆႉ မၼ်းမီးထႅင်ႈၼမ်တၢင်းၵမ်းလဵဝ်ဢႃႈ ၼႂ်းၼႃႈလိၼ်ဢၼ်ဝႃႉ UWSA ၵွၼ်ႇဝႆႉတေႃႈလဵဝ်ၼၼ်ႉၼႃႇၼေႃႈ။ ပိူဝ်ႈၼၼ်ၼႆၵေႃႈ ဢဝ်မိူင်းလိူၼ်းၼႆႉ မႃးတိုတ်ႉသႂ်ႇ ဢမ်ႇထႅင်ႈ မိူဝ်ႈၽွင်း 1938 39 40 ၸိူဝ်းၼႆႉသမ်ႉ ၼႃႈလိၼ်ၸဝ်ႈၾႃႉၵူဝ်းၵၢင်ႉၵေႃႈ သမ်ႉတႅၵ်ႇၶိုၼ်ႈမႃးထႅင်ႈႁေၼႆၵေႃႈ တေလႆႈဝႃႈ မီးၵႂႃႇ 34 ၸဝ်ႈၾႃႉၼၼ်ႉၼႃႇၼေႃႈ။ ပေႃးဝႃႈမီး 34 ၸဝ်ႈၾႃႉၼႆၵေႃႈ တေလႆႈဝႃႈ မိူင်းတႆးႁဝ်းၶႃႈၼႆႉ မၼ်းပဵၼ် colourful ၼေႃႈ။ ပေႃးမေႃဢဝ်လွင်ႈပႅၵ်ႇလၢၵ်ႇၸိူဝ်းၼႆႉ လွင်ႈသီမၼ်းမိူၼ်ၵၼ်ၸိူဝ်းၼႆႉၵေႃႈ မၼ်းၵေႃႈပဵၼ်တီႈဢၼ်သူၼ်ၸႂ် ႁၢင်ႈလီၶႃႈၼေႃႈ။ မၼ်းပဵၼ်ဢၼ်ႁၢင်ႈလီ လွင်ႈဝၢၼ်ႈမိူင်းႁဝ်းၵႂႃႇၼေႃႈ။ ၵူၺ်းၵႃႈ ငဝ်းလၢႆးတေႃႈလဵဝ်ၼႆႉ လွင်ႈႁၢင်ႈလီၼႆႉ ႁဵတ်းႁႂ်ႈပဵၼ်လွင်ႈဢၼ်ၸတ်းငၢၵ်ႈၵၼ်မႃးၵူႈဝၼ်း ႁဵတ်းႁႂ်ႈပဵၼ်လွင်ႈဢၼ် ပေႃးဝႃႈပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၶိူဝ်းတႆး ဝၼ်းမိူင်းတႆး ၾႅပ်ႇဝႃႇရီႇ ဝၼ်းထီႉ 7 ၼႆႉၵေႃႈ မိူၼ်ၼင်ႇၵဵဝ်ႇၵပ်းၸၢဝ်းၶိူဝ်းၼႂ်းမိူင်းတႆးၵေႃႈလူဝ်ႇလူဝ်ႇ မိူၼ်ၼင်ႇၵဵဝ်ႇၵပ်းပဢူဝ်းလူဝ်ႇလူဝ်ႇ မိူၼ်ၼင်ႇၵဵဝ်ႇၵပ်းပလွင်လူဝ်ႇလူဝ်ႇ မိူၼ်ၼင်ႇၵဵဝ်ႇၵပ်းၶၢင်လူဝ်ႇလူဝ်ႇ မိူၼ်ၼင်ႇၵဵဝ်ႇၵပ်းဝႃႉၸိူဝ်းၼႆႉလူဝ်ႇလူဝ်ႇၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉၼင်ႇပဵၼ်ၶွင်တႆးလူဝ်ႇလူဝ်ႇၼၼ်ႉၼႃႇၼေႃႈ။ ဢၼ်ၸိူဝ်းၼႆႉၼႆႉ ၶႃႈထၢင်ႇလႆႈ ဢၼ်တေၸၢင်ႈႁဵတ်းလႆႈၵေႃႈ မၼ်းတေလွင်ႈၸႂ်ႁူယႂ်ႇတႃၵႂၢင်ႈႁေ မေႃပိုတ်ႇပၼ် တေလႆႈဝႃႈ မေႃပိုတ်ႇဢူၵ်းပိုတ်ႇၸႂ်ႁေ မေႃယွမ်းႁပ်ႉၵၼ်ၼၼ်ႉၼႃႇၼေႃႈ။ ပေႃးဝႃႈတေႁဵတ်းယူႇ မိူၼ်ၸိူင်ႉၼင်ႇႁဝ်းဝႃႈ ၵႆႇၼိုင်ႈတူဝ် ၶၼ်ၼိုင်ႈၵုင်း ႁဵတ်းၽႂ်ႁဵတ်းမၼ်းၵႂႃႇတိၵ်းတိၵ်းတႄႉၵေႃႈ ႁဝ်းၶႃႈတေၶႅၼ်းယၢပ်ႇၵႂႃႇတၢင်းၼႃႈတိၵ်းတိၵ်းၼၼ်ႉၼႃႇၼေႃႈ။ ၶႃႈ ၵွပ်ႈၼၼ်လႄႈ ဢၼ်လုင်းၸိုၼ်ႈတႅပ်းတတ်းႁေၵေႃႈဝႃႈ ႁဝ်းၵိုင်ႇမီးၸႂ်ဝႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ရှမ်းပြည်အမျိုးသားနေ့ ၼႆၼၼ်ႉ မၼ်းၵေႃႈတူၵ်းထုၵ်ႇလိူဝ်ပိူၼ်ႈၼေႃႈ။ မၼ်းၵေႃႈလိူဝ်မႃးပီႈတူဝ်ၼိုင်ႈၼႆၼႃႇၼေႃႈ။ ၶႃႈ ရှမ်းအမျိုးသားနေ့ ၼႆ မၼ်းၵေႃႈဝႃႈ ရှမ်းပြည်အမျိုးသားနေ့ ၼၼ်ႉၼႃႇၼေႃႈ။ ဢေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႃႇၼေႃႈ။ ဢေႃႈ ယူႇၼႂ်းၸိုင်ႈတႆးၼႆႉ ပႃးမူတ်း။ မၼ်းၵေႃႈပႃးမူတ်းၼၼ်ႉၼႃႇၼေႃႈ။ ၶႃႈ ဢၼ်ႁဝ်းပီႈၼွင်ႉယူႇႁူမ်ႈၵၼ်ၼႆႉၼႆ မၼ်းၵေႃႈ ၶႃႈ တေယႃလႆႈႁူးႁွမ် လွင်ႈၽႃႇထႅၵ်ႇၸႅၵ်ႇၸၵ်း ၸႅၵ်ႇၸၵ်းလွင်ႈ ဢၼ်ဢမ်ႇထုၵ်ႇမေႃၽေႃးၵႂၢမ်းၵၼ်ၸိူဝ်းၼႆႉ ၶႃႈ မၼ်းၵေႃႈတေပဵၼ်လွင်ႈဢၼ်ယႃလႆႈဢၼ်ၼိုင်ႈႁိုဝ်ၼၼ်ႉၼႃႇၼေႃႈ။ ၶႃႈ ၶႃႈ လွင်ႈၽွမ်ႉႁူမ်ႈၶႃႈၵႃႈၼေႃႈ။ ၶႃႈ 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 ဢဝ်ၶႃႈ ၵမ်းၼႆႉၵေႃႈ ၵမ်းလိုၼ်းသုတ်းၶႃႈဢေႃႈ ၵဵဝ်ႇၵပ်း ၶႃႈ လွင်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼေႃႈ။ ၼႂ်းဝၼ်းထီႉ 7 လိူၼ်ၾႅပ်ႉဝႃႇရီႇၼႆႉသေ ယူႇတီႈၽူႈၵုမ်းၶႃႈႁဝ်းၶႃႈ ၶႂ်ႈပၼ်တၢင်းႁၼ်ထိုင် မၼ်းၵေႃႈၶႂ်ႈႁႂ်ႈၵူၼ်းၼုမ်ႇႁဝ်းၶႃႈၼေႃႈ ဢၼ်သႅၼ်းပၼ်မႃး တေၶိုၼ်ႈမႃးၸိူင်ႉၼႆ ၶႂ်ႈလၢတ်ႈၸိူင်ႉႁိုဝ်ၶႃႈ။ ယူႇတီႈၶႃႈႁၼ်ထိုင်တႄႉၶႃႈၼေႃႈ မိူၼ်ၸိူင်ႉၼင်ႇႁဝ်းၶႃႈတႄႉၵေႃႈ ဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်းၵၢၼ်သိုၵ်း မၼ်းပဵၼ်ၵူၼ်းႁဵတ်းၵၢၼ်ၶၢဝ်ႇ မိူၼ်ၸိူင်ႉႁဝ်းၶႃႈလၢတ်ႈၼၼ်ႉၼႃႇၼေႃႈ။ ၶႃႈ ယူႇတီႈၶႃႈႁၼ်ထိုင်တႄႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းပဵၼ်ဝၼ်းၵိူတ်ႇပတိသၼ်ႇထေႇၵၢၼ်ၽွမ်ႉႁူမ်ႈဢႃႈၶႃႈ။ ၶႃႈ မၼ်းပဵၼ်ဝၼ်းဢၼ်တႄႇလွင်ႈၽွမ်ႉႁူမ်ႈ ၵူႈၸိူဝ်ႉၵူႈယၢင်ႇ တႃႇတေပဵၼ်မႃးမိူင်းႁူမ်ႈတုမ်ဢႃႈ။ ၶႃႈ ပေႃးဢမ်ႇမီးဝၼ်းၽွမ်ႉႁူမ်ႈၶွင်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၵေႃႈ တိုၼ်းဢမ်ႇမီးမႃးလႆႈဝၼ်းမိူင်းႁူမ်ႈတုမ်လူး။ ၶႃႈ ဝၼ်းမိူင်းႁူမ်ႈတုမ် ၾႅပ်ႉဝႃႇရီႇ 12 ၼႆႉ တိုၼ်းဢမ်ႇမီးမႃးလူး။ ပိူဝ်ႈၼၼ်ၼႆ မိူင်းတႆးႁဝ်းၵေႃႈ တေပဵၼ်ယူႇ ႁင်းၵူၺ်း ၶဝ်ၵေႃႈ ၸၢင်ႈပဵၼ်လႆႈလူး။ ၶႃႈ ယွၼ်ႉပိူဝ်ႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ၼိုင်ႈ ၶၢင်ႁႂ်ႈတႆးၽွမ်ႉႁူမ်ႈၵၼ်။ ၶႃႈ သွင် ၶၢင်ၶျၢင်းတႆးၽွမ်ႉႁူမ်ႈၵၼ်။ ယၢင်းလႅင်ၶဝ်ႈႁူမ်ႈမႃးၸွမ်းၵွၼ်ႇ။ ဢေႃႈ ၼၼ်ႉၼႃႇၶႃႈ။ ယၢင်းလႅင်ၶဝ်ႈႁူမ်ႈမႃးၸွမ်းၵွၼ်ႇ။ ၵူၺ်းၵႃႈ ၼႂ်းပိုၼ်းတႄႉၵေႃႈ ယၢင်းလႅင်ၼႆႉတႄႉၵေႃႈ မိူဝ်ႈၽွင်းၼၼ်ႉၼႆႉ ၸဝ်ႈၾႃႉတင်းယၢင်းလႅင်ၼႆႉ မၼ်းပဵၼ်ၸဝ်ႈဝုၼ်ႇၼႃႉၼေႃႈ။ ဢေႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ မၼ်းၵေႃႈတိုၵ်ႉမၢႆထိုင်ဝႃႈ တႆးၼႆႉပဵၼ်ပီႈဢၢႆႈတၢႆႁူဝ်။ ပေႃးတႆးတေဢဝ်လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈၵေႃႈ ႁဝ်းၵေႃႈတေၵႂႃႇၸွမ်းတႆးၼၼ်ႉၼႃႇၼေႃႈ။ ဢေႃႈ တီႈတႄႉ ပေႃးၶဝ်ဢဝ်ၵေႃႈ မၼ်းပဵၼ်မိူင်းလွတ်ႈလႅဝ်းဝႆႉဢေႃႈဝႃႈ။ ၶႃႈ ယၢင်းလႅင်ၼႆႉပဵၼ် ဢင်းၵိတ်ႉႁေ ထႆးႁေ မၢၼ်ႈႁေ ၾရင်ႇသဵတ်ႈႁေ မၵ်းမၼ်ႈဝႃႈ ၽႂ်တေဢမ်ႇလႆႈတိူဝ်ႉ မၼ်းပဵၼ်မိူင်းၵွၼ်းၶေႃၼႆႁေၵေႃႈ မၼ်းတိုၼ်းပဵၼ် ဢီႈသင်ၵေႃႈ ၵရၢၼ်ႇၼီႇ ဢိၼ်ႇတီႇပႅၼ်ႇတႅၼ်ႉ သတဵတ်ႉ ၼၼ်ႉၼႃႇဝႃႈ။ ၶႃႈ မၼ်းတိုၼ်းပဵၼ်မိူင်းဢၼ်လွတ်ႈလႅဝ်းၵွၼ်းၶေႃဝႆႉႁင်းမၼ်းၼႃႇဝႃႈ။ ဝႃႈထိုင်ၵဵင်းတုင်ဢေႃႈဝႃႈၼေႃႈ။ ၶႃႈ မိူဝ်ႈၽွင်းၼၼ်ႉၼႆႉ 1942 တေႃႇထိုင် 45 46 ၼႆႉ ၵဵင်းတုင်ၼႆႉ ယူႇတႂ်ႈထႆးလႄႈ။ ၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ ၵဵင်းတုင်ၼႆႉၵေႃႈ မၼ်းၵေႃႈႁၼ်ထိုင်ၸိူင်ႉႁိုဝ်လႃႇၼႆ မၼ်းၵေႃႈႁၼ်ထိုင်ဝႃႈ ပေႃးယူႇၸွမ်းထႆးၼႆၵေႃႈ မၼ်းၵေႃႈ ပေႃးပဵၼ်တႂ်ႈပဵၼ်ၼိူဝ်မႃး ႁဝ်းၵေႃႈၵႆၵၼ်ၼၼ်ႉၼႃႇၼေႃႈ။ ၶႃႈ ႁဝ်းယူႇၸွမ်းမိူင်းၼၢႆးဢဝ်ၼၼ်ႉၼႃႇၼေႃႈ၊ ယူႇၸွမ်းမိူင်းၼၢႆးတင်းမိူင်းသႅၼ်ဝီဢဝ်ၼၼ်ႉၼႃႇၼေႃႈ။ ၶႃႈ ၶွင်မိူင်းၼၢႆးတင်းသႅၼ်ဝီၼႆႉ မၼ်းပဵၼ်မိူင်းဢၼ်ၸဝ်ႈၾႃႉဢဵၼ်ႁႅင်းယႂ်ႇလူး။ ၶႃႈ ပိူဝ်ႈၼၼ်ၼႆၵေႃႈ ၵဵင်းတုင်ၵေႃႈ တူၵ်းလူင်းမႃးယူႇၸွမ်းၸဝ်ႈၾႃႉတင်းတူၵ်းၶူင်း။ ဢေႃႈ ပိူဝ်ႈၼၼ်ၼႆ ယၢင်းလႅင်ဢၼ်လွႆၶေႃၼႆႉၵေႃႈ တူၵ်းလူင်းယူႇၸွမ်း ၵႂႃႇၸွမ်းမိူင်းတႆးၼႆၵေႃႈ ၶႃႈ ဢဝ်ၵွၼ်းၶေႃၸွမ်းၵၼ်ၼႆၵေႃႈ မိူဝ်ႈၼႆႉၵေႃႈလဵဝ်ၼၼ်ႉ။ ဢေႃႈ မိူဝ်ႈၼႆႉၵေႃႈလဵဝ်ၼၼ်ႉၼႃႇ။ ၶႃႈ ၵွပ်ႈၼၼ်လႄႈ ႁဝ်းၶႃႈႁၼ်ထိုင်ဝႃႈ ၸိူင်ႉႁိုဝ်လႃႇၼႆ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းမိူင်းတႆး ဝၼ်းၾႅပ်ႉဝႃႇရီႇ ဝၼ်းထီႉ 7 ၼႆႉ မၼ်းပဵၼ်ငဝ်ႈငႃႇၶွင်ၵၢၼ်ၽွမ်ႉႁူမ်ႈလႄႈ လုၵ်ႉဢဝ်တီႈဝၼ်းၼႆႉၵႂႃႇႁေ ၶႂ်ႈႁႂ်ႈမၼ်းပဵၼ်မႃးလွင်ႈၽွမ်ႉႁူမ်ႈၼၼ်ႉၶႃႈၼႃႇ။ ၶႃႈ ပေႃးဝႃႈႁဝ်းၶႃႈယူႇတီႈၶႃႈႁေတူၺ်း တေႃႈလဵဝ်ၼႆႉ ၼႂ်းၸႂ်ဢမ်ႇလီႁေဢိတ်းၶႃႈ။ ၶႃႈ မိူဝ်ႈဝႃးၵႂႃႇႁူပ်ႉတႆးၵေႃႉ ၵၢင်တၢင်းႁေၵေႃႈ မၼ်းလၢတ်ႈဝႃႈႁင်လႃႇၼႆ ဢလူဝ်း ၶႃႈဢိမ်ႇၼႃႇၶႃႈ ၼႆဝႃႈ မီးတီႈၸႂ်ယႂ်ႇႁင်ႁေဢိတ်းယဝ်ႉ ပေႃးတူၺ်းၼႆၵေႃႈ ၼႆဝႃႈ။ ၶႃႈ မၼ်းဝႃႈၼႆၼႃႇ ပဵၼ်ၽူႈယိင်းၼႃႇ ၵူႈပွၵ်ႈၼႆႉတႄႉ ထၢင်ႇယႂ်ႇၼႃႇ ၼႆဝႃႈ။ ထၢင်ႇယႂ်ႇၼႃႇ ထၢင်ႇယႂ်ႇ မူႇၸုမ်းဢၼ်လႂ်တႄႉ ႁဝ်းၶႃႈၵေႃႈဢမ်ႇလၢတ်ႈၵႂႃႇၼေႃႈ။ ၶႃႈ ယွၼ်ႉပိူဝ်ႈဝႃႈ ၶဝ်ၸဝ်ႈဢွၵ်ႇၶေႃႈပိုၼ်ၽၢဝ်ႇၼႆႁေၵေႃႈ ၵႃႈပဵၼ်ပီႈၼွင်ႉၸိူဝ်ႉၶိူဝ်းတႆးၵေႃႉၶႃႈၼႆႉ ထွၼ်ဢွၵ်ႇ ၵူၼ်းႁဵတ်းၵၢၼ်လူင်ပွင်ၸိုင်ႈႁေၵေႃႈ ႁဵတ်း CDM ပႅတ်ႈမူတ်းဢႃႈ။ ၽိူဝ်ႇတေႃႈလဵဝ်ၼႆႉ သမ်ႉပဵၼ်မႃးၼႆ ၶဝ်ၵေႃႈ တေလႆႈႁဵတ်းႁိုဝ်ႁူႉဢႃႈ။ ဢေႃႈ ၸႂ်ယႂ်ႇတႄႉ ၸႂ်ယႂ်ႇဝႃႈ ႁႂ်ႈၵေႃႈထွၼ်ဢွၵ်ႇမူတ်းၼၼ်ႉၼႃႇၼေႃႈ။ ၶႃႈ တေႃႈလဵဝ်ၼႆႉ သမ်ႉပဵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ၶႃႈ ဢၼ်ၼႆႉတွၼ်ႈၼိုင်ႈၶႃႈၵႃႈၼေႃႈ။ ၶႃႈ ဢၼ်ၵဵဝ်ႇၵပ်းငဝ်းလၢႆး ဢၼ်ပဵၼ်ယူႇတေႃႈလဵဝ် ၸဵမ်ၸိူဝ်းၼႆႉၶႃႈၵႃႈၼေႃႈ။ ပေႃးဝႃႈႁဝ်းတူၺ်းၼႆႉ မၢင်ၽဝ်ႇၵေႃႈ ပီႈၼွင်ႉတႆးႁဝ်းၼႆႉ မၼ်းၶိုၼ်းတိူဝ်းတႅၵ်ႇငၢၵ်ႈၵၼ်မႃးထႅင်ႈယဝ်ႉႁိုဝ်ၼႆ ႁဵတ်းႁႂ်ႈၸႂ်ၶေႃးဢမ်ႇလီထႅင်ႈၼၼ်ႉၶႃႈၵႃႈၼေႃႈ။ ၵွပ်ႈၼၼ်လႄႈ ယိူင်းဢၢၼ်းတႄႉၵေႃႈ ၶႂ်ႈလၢတ်ႈဢီႈသင်လႃႇၼႆ ဝၼ်းမိူင်းၽွမ်ႉႁူမ်ႈ ဝၼ်းၸိုင်ႈတႆးႁဝ်းၶႃႈၽွမ်ႉႁူမ်ႈ ၾႅပ်ႉဝႃႇရီႇ ဝၼ်းထီႉ 7 ၼႆႉ ၶႂ်ႈႁႂ်ႈသိုပ်ႇသၢင်ႈလွင်ႈၽွမ်ႉႁူမ်ႈႁဝ်းၵႂႃႇႁေ ၶႃႈ ႁႂ်ႈမၼ်းပေႃး သၢင်ႈလႆႈ ၵၢၼ်ၽွမ်ႉႁူမ်ႈတႄႉတႄႉႁေ ႁႂ်ႈပဵၼ်မႃးလွင်ႈၽွမ်ႉႁူမ်ႈ တွၼ်ႈတႃႇၵူၼ်းၼုမ်ႇၸိူဝ်းတေၵႂႃႇတၢင်းၼႃႈထႅင်ႈၵႃႈၼေႃႈ။ ဢၼ်တေႁဵတ်းၵၢၼ်ၵႂႃႇတၢင်းၼႃႈၼႆႉ သင်ၸိူဝ်ႉဝႃႈ ၵူၼ်းလူင်ႁဝ်းၶႃႈ ပွင်ႇၸႂ်ပၼ်ၼိူဝ်ၼႆႉႁေၵေႃႈ ယုတ်း ၵိုတ်း လွင်ႈမႃႇၼ လေႃးၽ တေႃးသ ဢၼ်မီးယူႇႁင်းၽႂ်ႁင်းမၼ်းၼၼ်ႉႁေ ယႃႇပေႁဵတ်းၵႆႇၼိုင်ႈတူဝ် ၶၼ်ၼိုင်ႈၵုင်းႁေ ၶႃႈ ၵေႃႈၶဝ်ႈႁႃၵၼ်ႁေ ၵေႃႈႁူမ်ႈၵၼ်ၵႄႈလိတ်ႈႁေ ၼႆ တွၼ်ႈတႃႇၵူၼ်းတင်း ၵူၼ်းၼုမ်ႇဢၼ်တေႁဵတ်းၵၢၼ်ၵႂႃႇမိူဝ်းၼႃႈၵေႃႈ တေငၢႆႈဢိတ်းၼိုင်ႈႁိုဝ်ၼႆၼၼ်ႉၶႃႈၼေႃႈ။ ပေႃးတူၺ်းငဝ်းလၢႆးတေႃႈလဵဝ်ၼႆႉတႄႉၵေႃႈ မိူၼ်ၸိူင်ႉၼင်ႇႁဵတ်းၽႂ်ႁဵတ်းမၼ်းၼႆႉ ႁဝ်းၶႃႈၵေႃႈ တေလႆႈဝႃႈ ၸႂ်ၵေႃႈဢမ်ႇလီၼၼ်ႉၼႃႇၼေႃႈ။ ၶႃႈ။ တႃႇတေၵႂႃႇတၢင်းၼႃႈၼႆႉၵေႃႈ ႁႅင်းၸႂ်ၵေႃႈဢမ်ႇမီးၼၼ်ႉၼႃႇၼေႃႈ။ ၶႃႈ။ ပေႃးယဝ်ႉ ပေႃးဢမ်ႇမီးလွင်ႈၽွမ်ႉႁူမ်ႈၼႆၵေႃႈ လွင်ႈၸၵ်းငၢၵ်ႈၵေႃႈ မၼ်းၵေႃႈတေယႂ်ႇၶိုၼ်ႈတိၵ်းတိၵ်းဢႃႈၼေႃႈ။ ၶႃႈ။ မၼ်းၵေႃႈတေဝႃႈ ၵူၼ်းၵဝ်ၵူၼ်းမႂ်း ၵူၼ်းၶဝ်ၵူၼ်းႁဝ်း ၸုမ်းၽႂ်ၸုမ်းမႂ်း ၸုမ်းၵဝ်ၸုမ်းႁဝ်းၼႆႉ မၼ်းတေဢီးၵႂႃႇ ပေႃးဢမ်ႇလၵ်ႉလႆႈၵေႃႈ ထိပ်ႇဢွၵ်ႇဢႃႈ။ ၶႃႈ။ ဢၵျၢင်ႉတႆးႁဝ်းၵေႃႈ မၼ်းမိူၼ်ၸိူင်ႉၼၼ်။ ပေႃးႁဝ်းတိုတ်ႉမႃးဢမ်ႇလႆႈၼႆၵေႃႈ ႁဝ်းၵေႃႈထိပ်ႇဢွၵ်ႇၵမ်းလဵဝ်ၼႆဝႃႈ ၶဝ်ၼႆႉပဵၼ်ၽူႈၶဵၼ်ႁဝ်းယဝ်ႉ ၶဝ်ၼႆႉပဵၼ်ၵူၼ်းဢၼ်မႃး ယႃႉၸိုဝ်ႈယႃႉသဵင်ႁဝ်းယဝ်ႉၼႆ မၼ်းႁဵတ်းႁႂ်ႈႁဵတ်းၵၢၼ်ယၢပ်ႇၵႂႃႇမူတ်းမူတ်းဢႃႈ။ မၼ်းဢမ်ႇၶႂ်ႈၸၢင်ႈႁဵတ်းၵၢၼ်လႆႈႁဵတ်းမဵဝ်းဝႃႈတေႃႈလဵဝ်။ ၶႃႈ။ မၼ်းပဵၼ်ၸိူင်ႉၼၼ်ၵၼ်ၼေႃႈ။ ၶႃႈ။ ဢၼ်ၼႆႉၼႆႉ ၶႂ်ႈဝႃႈၸိူင်ႉႁိုဝ်လႃႇၼႆ ဝၼ်းၸိူဝ်ႉၸၢတ်ႈၸိုင်ႈတႆး 7 ၾႅပ်ႇဝႃႇရီႇၼႆႉ ပဵၼ်ဝၼ်းငဝ်ႈငႃႇၶွင်ၵၢၼ်ၽွမ်ႉႁူမ်ႈလႄႈ သင်ၸိူဝ်ႉဝႃႈ တေသၢင်ႈလွင်ႈၽွမ်ႉႁူမ်ႈႁဝ်းၵႂႃႇၶိုၼ်းထႅင်ႈၼႆတႄႉၵေႃႈ တေငၢႆႈလူမ်ၼၼ်ႉၼႃႇၼေႃႈ။ ၶႃႈ။ ပေႃးဝႃႈတူၺ်းတေႃႈလဵဝ်ၼႆတႄႉၵေႃႈ ႁႅင်းၸႂ်တႄႉ ဢေႇတႄႉၼၼ်ႉၶႃႈၼေႃႈ။ ႁႅင်းၸႂ်ၼႆႉ ဢေႇၵူႈၾၢႆႇၼၼ်ႉၼႃႇ။ ၶႃႈ။ ဢၼ်လႆႈၸႂ်ထႅင်ႈဢၼ်ၼိုင်ႈၼႆႉ မိူၼ်ၸိူင်ႉၼင်ႇ ႁဝ်းယွင်ႈပိူၼ်ႈႁႂ်ႈသႄႉႁဝ်းတႄႉ ႁဝ်းဢမ်ႇဝႃႈၵၼ်ၼေႃႈ။ ၶႃႈ။ မိူဝ်ႈဝႃးၼႆႉ ပဵၼ်ဝၼ်းလုၵ်ႉၽိုၼ်ႉၶွင်ၶၢင်ၶႃႈ။ ၶၢင်ၼႆႉလၢတ်ႈဝႃႈ ႁၢင်ႈဢမ်ႇဝႃႈ ႁူဝ်ပဝ်ႈၶၢင် ဢဵၼ်ႇပၼ်းလႃႉ လၢတ်ႈဝႃႈ ၶၢင်ႁဝ်းၶႃႈၼႆႉ ယိပ်းၵွင်ႈၵၢင်ႇ လုၵ်ႉၽိုၼ်ႉပဵၼ်ၸၼ်ႉၵူၼ်းထိူၼ်ႇ။ တေႃႈလဵဝ်တႄႉ ႁဝ်းၶၢမ်ႈပူၼ်ႉၸၼ်ႉၼၼ်ႉၼႆႉ ႁဝ်းၶႃႈထိုင်မႃးၵေႃႇတင်ႈဝၢၼ်ႈမိူင်းဢႃႈ၊ ပဵၼ်သိုၵ်းဢၼ်ၵေႃႇတင်ႈဝၢၼ်ႈမိူင်းဢႃႈ။ ဢေႃႈ ၶႃႈ။ လၢတ်ႈဝႃႈၸိူင်ႉၼႆၵၼ်ၼေႃႈ။ ၵွပ်ႈၼၼ်လႄႈ ၼႂ်းတႆးႁဝ်းၶႃႈၵေႃႈ သင်ၸိူဝ်ႉၵေႃႇသၢင်ႈလွင်ႈၼႂ်းတႆးႁဝ်းလႆႈၼႆၵေႃႈ တႃႇတေၽွမ်ႉႁူမ်ႈၵၼ် တၢင်ႇၸၢဝ်းၶိူဝ်းၼႂ်းမိူင်းတႆးႁဝ်းၵေႃႈ တေငၢႆႈ။ ၶႃႈ။ ပေႃးဝႃႈၼႂ်းတႆးႁဝ်းၵေႃႈ ယင်းဢမ်ႇၵေႃႇသၢင်ႈလႆႈလွင်ႈၽွမ်ႉႁူမ်ႈၼႆတႄႉၵေႃႈ တႃႇတေၵေႃႇသၢင်ႈ ၼႂ်းၸၢဝ်းၶိူဝ်းၵေႃႈ မၼ်းၵေႃႈတေယၢပ်ႇၼၼ်ႉၼႃႇၼေႃႈ။ ၶႃႈ ၶႃႈ။ မိူၼ်ၸိူင်ႉၼင်ႇ ၸဝ်ႈၾႃႉၶဝ်ၸဝ်ႈႁဝ်းၶႃႈလၢတ်ႈဢႃႈ မိူဝ်ႈၵႆႈဝႃႈ ၶိူဝ်းတႆးၶိူဝ်းယႃႇၸႃႇၼၼ်ႉ ၶဝ်ၸဝ်ႈယင်းဢဝ်တႆးဢွၵ်ႇႁေ သႂ်ႇဝႃႈ ၶိူဝ်းႁဝ်း ၶိူဝ်းယႃႇၸႃႇၼႆႁေၵေႃႈ ပဵၼ်ၵႂၢမ်းတၢင်ႇ ၸွမ်ပိဝ် ၵႂၢမ်းတၢင်ႇတုင်းၸိူဝ်ႉၸၢတ်ႈႁဝ်းမႃးၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၵိုင်ႇလီပဵၼ်ၸိူင်ႉႁိုဝ်ၼႆတႄႉၵေႃႈ ႁႂ်ႈဝူၼ်ႉႁူယႂ်ႇတႃၵႂၢင်ႈႁေ ဝူၼ်ႉယႂ်ႇဝူၼ်ႉၵႂၢင်ႈပၼ် ၼေႃႇတႅၼ်းၶိူဝ်း ဢၼ်တေမႃးတၢင်းလင် ၶႃႈ ဢၼ်တေသိုပ်ႇပုတ်ႈ ၼႃႈတီႈ ပုၼ်ႈၽွၼ်း တူၺ်းလူၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၵႂႃႇပၢၵ်ႇပီႁဵင်ပီတၢင်းၼႃႈၼၼ်ႉသေၵမ်းၼႆ ၶႃႈ ၶႂ်ႈယွၼ်းလၢတ်ႈၸိူင်ႉၼင်ႇၼႆၶႃႈ။ ၶႃႈ ၶႃႈ ပေႃးမႃးတူၺ်းၵေႃႈ ႁႂ်ႈၵူၼ်းၼုမ်ႇႁဝ်း ႁႂ်ႈလဵပ်ႈႁဵၼ်းၼမ်ၼမ်ၶႃႈၼေႃႈ။ လဵပ်ႈႁဵၼ်းတၢင်း ပိုၼ်ႉႁူႉၼမ်ၼမ် တၢင်းႁူႉၼမ်ၼမ်ၶႃႈၼေႃႈ။ ၼင်ႇၶႃႈ တေဢွၼ် လုၵ်ႈဢွၼ်ႇႁဝ်းၶႃႈ တေၶိုၼ်းသိုပ်ႇၵႂႃႇထႅင်ႈတၢင်းၼႃႈၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ ၶႃႈ ၵဵဝ်ႇၵပ်းလွင်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈၼေႃႈ ၶႃႈ ၶွပ်ႈတဵမ် 75 ပီႁေ ၽူႈၶုမ်ထတ်းႁဝ်း ပၼ်ၶၢဝ်းယၢမ်းႁေ ယဝ်ႉၵေႃႈ မႃးဢုပ်ႇၼႄပၼ်တၢင်းႁူႉ ၵဵဝ်ႇၵပ်းၶူဝ်းၶွင်လွင်ႈၼႆၶႃႈဢေႃႈ။ ၼႆၵေႃႈ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ၸူမ်းမိူၼ်ၵၼ်ၶႃႈ။ ၶႃႈ။